လၢႆးၵၢၼ်ၼင်ႈ ဢၼတ်ႉတဝိပတ်ႉသၼႃႇၽႃႇဝၼႃႇ ႁႃႁၼ်ယွတ်ႈထမ်းဢၼတ်ႉတၼႆႉ ၼႂ်းၽၢၵ်ႇပတိပတ်ႉ ဝၼ်းမိူဝ်ႈၼႆႉၼႆႉၵေႃႈ ၶဝ်ႈမႃးပဵၼ်ဝၼ်းထူၼ်ႈၵဝ်ႈ ပီပုတ်ႉထသႃႇသၼႃႇ 2568 ၽႃႇဝသႃႇ ပီၵၢပ်ႇသီႇ ၸုရသၵ်ႉၵရႃႇ ၸႃႇဝႃႇလႆႈ 1386 တူဝ် လိူၼ် 11 ၶိုၼ်ႈမႃးဝႃႇလႆႈယူႇ 7 ၶမ်ႈ ပီၶရိတ်ႉ ဝၼ်းထီႉ 9 လိူၼ် 9 ပီ 2024 ၼႂ်းပၢင်ၸၢင်ႈတိုဝ်းၵမ် ဢၼတ်ႉတဝိပတ်ႉသၼႃႇၵမ်ႇမထၢၼ် ပွၵ်ႈၵမ်းထူၼ်ႈ 11 တီႈဝတ်ႉဢၼတ်ႉတဝိပတ်ႉသၼႃႇၵမ်ႇမထၢၼ် ၼွင်ၶဵဝ် ဢိူင်ႇဝၢၼ်ႈလွမ် လွႆသထုင်ႇ ဝဵင်းတႃႈၶီႈလဵၵ်း မိူင်းတႆးပွတ်းဢွၵ်ႇၶွင် ၼႂ်းၵၢၼ်ၽၢၵ်ႇပတိပတ်ႉၼႆႉၼႆႉၵေႃႈ ႁဝ်း ဢွၼ်တၢင်းသုတ်းၼႆႉၵေႃႈ ႁဝ်းၼင်ႈၶႃၵႆၵုတ်ႇ ၶႃၶႂႃထပ်းတၢင်ႇၶႃသၢႆႉၵေႃႈလႆႈ၊ သၢႆႉၵေႃႈ ၶႃသၢႆႉထပ်းတၢင်ႇၶႃၶႂႃၵေႃႈလႆႈ။ ယဝ်ႉၵေႃႈ မိုဝ်းသွင်ၶွၼ်ၶွင်ႁဝ်းၼၼ်ႉ တၢင်ႇဝႆႉၼိူဝ်တၵ်း၊ ယဝ်ႉၵေႃႈ ဝႆႉတူဝ်ႁဝ်းသိုဝ်ႈသိုဝ်ႈ၊ ယဝ်ႉၵေႃႈ ယႃႇပေၵၼ်ႈပေၶႅင်ႇပွၼ်ႈ၊ ယဝ်ႉၵေႃႈ ယႃႇပေယွၼ်ႇပေယၢၼ်ပွၼ်ႈတီႈ။ ပေႃးဝႃႈႁဝ်းၶႅင်ႇပွၼ်ႈတီႈၼႆၵေႃႈ ပေႃးၶႅင်ႇတူဝ်ၵေႃႈ ၶႅင်ႇၸႂ်၊ ပေႃးယၢၼ်တူဝ်ၵေႃႈ ယၢၼ်ၸႂ်။ ပေႃးဝႃႈမၼ်းၶႅင်ႇပွၼ်ႈတီႈၼႆၵေႃႈ မၼ်းၸၢင်ႈၵၼ်ႈၸၢင်ႈသၼ်ႇၼၼ်ႉၼႃႇ။ ပေႃးဝႃႈမၼ်းယၢၼ်ပွၼ်ႈတီႈၵေႃႈ သမ်ႉၶႂ်ႈလပ်းၶႂ်ႈၼွၼ်းၼၼ်ႉၼႃႇ၊ ပဵၼ်ထိၼမိတ်ႉထလႆႈ။ ၸင်ႇဝႃႈ ဢၼ်ဝႃႈမၼ်းၶႅင်ႇပွၼ်ႈ မၼ်းယၢၼ်ပွၼ်ႈၼၼ်ႉ မၼ်းပဵၼ်မၸ်ႉၸိမပတိပထႃးၼၼ်ႉ။ ၼႂ်းမၸ်ႉၸိမပတိပထႃးၼၼ်ႉ ႁွင်ႉဝႃႈ ပဵၼ်သဵၼ်ႈတၢင်းသၢႆၵၢင်။ သဵၼ်ႈတၢင်းသၢႆၵၢင်ၼၼ်ႉ မၼ်းပဵၼ် ပၺ်ႇၺႃႇ သိၼ် ယဝ်ႉၵေႃႈ သမႃႇထိ။ ဢၼ်ၼႆႉ ဢဝ်ပၺ်ႇၺႃႇၼမ်းၼႃႈ။ ပေႃးယဝ်ႉၼႆၵေႃႈ ႁႂ်ႈႁဝ်းလပ်းႁူၼိူဝ်ႉ ပိုတ်ႇႁူ ၺၢၼ်ႇပၺ်ႇၺႃႇ ၽိၸႃရၼႃႇ တူၺ်း ယဝ်ႉၵေႃႈ လပ်းတႃၼိူဝ်ႉ ပိုတ်ႇတႃ ၺၢၼ်ႇပၺ်ႇၺႃႇ တူၺ်းတီႈ မၼေႃးဝိၺ်ႇၺၢၼ်ႇၼၼ်ႉ။ ၼႂ်းမၼေႃးဝိၺ်ႇၺၢၼ်ႇၼၼ်ႉၼႃႇ မၼ်းတေမီးဢၼ်ထၢတ်ႈႁူႉဝႆႉယူႇ။ ဝႃႈသင် ဢၼ်လႂ်တီႈဢၼ်မၼ်းၽုတ်းပေႃႇၵိူတ်ႇၶိုၼ်ႈပဵၼ်မႃးၼၼ်ႉၼႆၵေႃႈ ၶိုဝ်းႁဝ်းပေႃးမေႃဝၢင်းပဵၼ်ဢၼတ်ႉတ။ ၵွပ်ႈပိူဝ်ႈ ဢၼ်ႁၼ်လႄႈ ဢၼ်ၸဵၼ်ၸႃး ၽိၸႃရၼႃႇႁဝ်းၼႆႉ မၼ်းပဵၼ်ဢတ်ႉတ မၼ်းပဵၼ်မိတ်ႉသႃႇတိတ်ႉထိလႄႈ မိတ်ႉသႃႇသင်ႇၵပ်ႉပ ၵႂၢမ်းရၼိုၵ်ႉၽိတ်း လႄႈၵေႃႈ ၵႂၢမ်းၽိၸႃရၼႃႇၽိတ်း ဢၼ်ၼႆႉမၼ်းပဵၼ်ဝႆႉတလွတ်ႇဝေးလႃး ပဵၼ်ဝႆႉသေႇသေႇ။ ပေႃးၸၼၼ်ႉ ၼင်ႇႁိုဝ်လႄႈ ႁဝ်းပေႃးတေဢမ်ႇရၼိုၵ်ႉၽိတ်း ၽိၸႃရၼႃႇၽိတ်းၼၼ်ႉၼႆၵေႃႈ ႁဝ်းၵေႃႈ ဢဝ်သမ်ႇမႃႇတိတ်ႉထိ သမ်ႇမႃႇသင်ႇၵပ်ႉပ ရၼိုၵ်ႉၸွပ်ႇ ၽိၸႃရၼႃႇၸွပ်ႇ ပေႃးပဵၼ်ၸိူင်ႉၼၼ်မႃးၼႆႉ မၼ်းၸင်ႇတေလႆႈဢၼ်ၸွပ်ႇ ႁႃဢၼ်တႄႉ လႆႈဢၼ်တႄႉ လႄႈၵေႃႈပဵၼ်ဢၼ်တႄႉ။ ႁႃဢၼ်ၵႅၵ်ႉ လႆႈဢၼ်ၵႅၵ်ႉ လႄႈၵေႃႈပဵၼ်ဢၼ်ၵႅၵ်ႉၼၼ်ႉ။ ဢၼ်ၵႅၵ်ႉၼၼ်ႉပဵၼ်ဢတ်ႉတၼၼ်ႉ ဢၼ်တႄႉသမ်ႉပဵၼ်ဢၼတ်ႉတၼၼ်ႉ။ ပေႃးၸၼၼ်ၼႆၵေႃႈ ဢွၼ်တၢင်းႁဝ်းဢမ်ႇပႆႇႁၼ်ၸဵပ်းတိူဝ်ႉ လႄႈၵေႃႈ ဢမ်ႇပႆႇႁၼ်တုၵ်ႉၶတိူဝ်ႉၼၼ်ႉ ၵေႃႈႁႂ်ႈႁဝ်း တူၺ်းတီႈလူမ်းႁၢႆၸႂ်ၶဝ်ႈဢွၵ်ႇဢွၼ်တၢင်း၊ ႁၢႆၸႂ်ၶဝ်ႈယၢဝ်းယၢဝ်း လႄႈၵေႃႈ ႁၢႆၸႂ်ဢွၵ်ႇယၢဝ်းယၢဝ်း။ ထႃႈဝႃႈႁဝ်းႁၢႆၸႂ်ၶဝ်ႈပႆလႅဝ်ႉၼႆၵေႃႈ ႁႂ်ႈႁဝ်း ၽိၸႃရၼႃႇၸဵၼ်ၸႃးဝႃႈၵိူတ်ႇ၊ ပေႃးဢွၵ်ႇမႃးလႅဝ်ႉၼႆၵေႃႈ ႁႂ်ႈႁဝ်းၽိၸႃရၼႃႇဝႃႈတၢႆ၊ ၵိူတ်ႇတၢႆ ၵိူတ်ႇတၢႆ ဢမ်ႇၸႂ်ႈၵေႃႈ ထႃႈမၼ်းၶဝ်ႈပႆလႅဝ်ႉၼႆၵေႃႈ ႁႂ်ႈႁဝ်းၽိၸႃရၼႃႇဝႃႈၵိူတ်ႇ၊ ပေႃးဢွၵ်ႇပႆလႅဝ်ႉၼႆၵေႃႈ ႁႂ်ႈႁဝ်းၽိၸႃရၼႃႇဝႃႈလပ်း၊ ၵိူတ်ႇလပ်း ၵိူတ်ႇလပ်း မၼ်းပဵၼ်ဢၼ်လဵဝ်ၵၼ်ၼၼ်ႉသေ ပေႃးလပ်းယဝ်ႉ မၼ်းတိုၼ်ႇၵေႃႈတၢႆၼၼ်ႉၼႃႇ။ ႁွင်ႉဝႃႈလပ်း ပေႃးဢဝ်တၢင်းႁၢင်ႈလီဝႃႈၼႆ ပိူၼ်ႈႁွင်ႉဝႃႈၵိူတ်ႇလပ်းဝႃႈ။ ပေႃးဝႃႈဢဝ်တၢင်းႁၢင်ႈၸႃႉဝႃႈၼႆၵေႃႈ ၵိူတ်ႇယဝ်ႉတၢႆၼၼ်ႉၼႃႇ။ တီႈတႄႉ ပေႃးလပ်းယဝ်ႉ မၼ်းတိုၼ်ႇၵေႃႈတၢႆဢႃႉ မိူၼ်ၵၼ်ၼႃႇ။ ဢမ်ႇၸႂ်ႈၵေႃႈ တီႈတွင်ႇမၼ်းပွင်းၼႆၼၼ်ႉ ၼႆၵေႃႈ ႁႂ်ႈႁဝ်းၽိၸႃႇရၼႃႇဝႃႈ ၵိူတ်ႇ၊ တီႈမၼ်းဝႅပ်ႇပႆလႅဝ်ႉ ၼႆၵေႃႈ ႁႂ်ႈႁဝ်းၽိၸႃႇရၼႃႇဝႃႈ တၢႆ ၼႆၵေႃႈလႆႈ။ ဢၼ်ႁဝ်းတေပႆၸဵၼ်ႇၸႃႇ တီႈဢၼ်မၼ်းမီးလွင်ႈမီးတႃ တီႈဢၼ်မၼ်းမီးၼမ်ႉမီးတူဝ် တီႈဢၼ်မၼ်းမီးလွၼ်ႉမီးၵႅၼ်ႇ မီးၵႅၼ်ႇမီးသၢၼ်ၼႃႇ။ ၶႅၼ်းတေႃႈ ႁဝ်းတေပႆၸဵၼ်ႇၸႃႇ ပႆမီးၶွပ်ႇမီးလႅၼ်မၼ်းၼႃႇ တေႁႂ်ႈမႃးတူၺ်းတီႈၼႆႈၵမ်းၼိုင်ႈ။ ဢမ်ႇၸႂ်ႈဝႃႈ ႁႂ်ႈတူၺ်းလွၵ်းလွၵ်းလၢႆလၢႆၼႆၼႃႇ၊ တူၺ်းယဝ်ႉၵေႃႈ ႁႂ်ႈႁဝ်းပေႃးၵိူတ်ႇ ၶႂၢမ်းသလူတ်ႇသင်ဝဵၵ်ႈ ၶႂၢမ်းသင်ဝေႇၵ ပေႃးၵႂၢမ်းပႃႇလိဝႃႈ ၶႂၢမ်းသလူတ်ႇသင်ဝဵၵ်ႈ ၶႂၢမ်းဢိမ်ႇပိူဝ်ႇ တႃႇတေလႆႈမႃးၵိူတ်ႇ မႃးထဝ်ႈ မႃးပဵၼ် မႃးတၢႆထႅင်ႈၼႃႇ။ ပေႃးႁဝ်းဢမ်ႇဢိမ်ႇ လွင်ႈတၢင်းၵိူတ်ႇ တၢင်းထဝ်ႈ တၢင်းပဵၼ် တၢင်းတၢႆၼႆၵေႃႈ ႁဝ်းဢမ်ႇၶႂ်ႈပွၼ်ႈ၊ ႁဝ်းၶႂ်ႈၵိူတ်ႇတိၵ်းတိၵ်းဢႃႈ။ ပေႃးႁဝ်းၵူဝ်ဢႃႈ တေလႆႈၵိူတ်ႇၵေႃႈ ႁဝ်းၵေႃႈလူဝ်ႇမႃးႁဵတ်းၵၢၼ် တေဢမ်ႇၵိူတ်ႇထႅင်ႈ။ ပေႃးႁဝ်းၵူဝ်ဢႃႈ တေလႆႈထဝ်ႈထႅင်ႈၼႆၵေႃႈ ႁဝ်းၵေႃႈမႃးႁဵတ်းၵၢၼ် တီႈဢၼ်မၼ်းမေႃထဝ်ႈ။ ပေႃးႁဝ်းၵူဝ်ဢႃႈ တေလႆႈပဵၼ်ၸဵပ်း ပဵၼ်မႆႈ ပဵၼ်ၶႆႈ ပဵၼ်ၼၢဝ်ၼႆၵေႃႈ ႁဝ်းၵေႃႈလူဝ်ႇမႃးႁဵတ်းၵၢၼ် တီႈဢၼ်မၼ်းၸဵပ်း ၶႆႈ ၼၢဝ်။ ထႃႈဝႃႈႁဝ်းၵူဝ်တၢႆၼႆၵေႃႈ ႁဝ်းၵေႃႈလူဝ်ႇမႃးႁဵတ်းၵၢၼ် တီႈဢၼ်မၼ်းတၢႆ။ ၸင်ႇဝႃႈ ၵၢၼ်တီႈဢၼ်ႁဝ်းမႃးႁဵတ်းၵၢၼ်ဝိပသ်သၼႃႇၼႆႉၵေႃႈ ပိူဝ်ႈၼင်ႇႁိုဝ်ႁဝ်းပေႃးတေဢမ်ႇလႆႈၵိူတ်ႇ လႆႈထဝ်ႈ လႆႈပဵၼ် လႆႈတၢႆထႅင်ႈၼၼ်ႉ။ ပေႃးဝႃႈႁဝ်းယင်းတိုၵ်ႉမီးလွင်ႈဢၼ်ၵၢၼ်ၵိူတ်ႇထဝ်ႈပဵၼ်တၢႆၼႆၵေႃႈ မၼ်းတေတုၵ်ႉၶတိၵ်းတိၵ်းၼၼ်ႉၼႃႇ၊ ဢထိပ်ႉပႄႇမၼ်းၼႃႇ တီႈပွင်ႇမၼ်းၼႃႇ။ ပေႃးဢမ်ႇလႆႈၵိူတ်ႇ လႆႈထဝ်ႈ လႆႈပဵၼ် လႆႈတၢႆထႅင်ႈၼႆၵေႃႈ ႁဝ်းၵေႃႈတေပူၼ်ႉတုၵ်ႉၶၼႃႇ။ ၸင်ႇဝႃႈ ပေႃးႁဝ်းမီးႁႅင်းသင်ဝေႇၵ မီးႁႅင်းၶႂၢမ်းသလူတ်ႇသင်ဝဵၵ်ႈ ဢိမ်ႇပိူဝ်ႇ ၸၢၼ်ႇလွင်ႈတၢင်းၵိူတ်ႇထဝ်ႈပဵၼ်တၢႆၼႆၵေႃႈ ႁဝ်းၵေႃႈတေလႆႈၵိူတ်ႇထဝ်ႈပဵၼ်တၢႆတိၵ်းတိၵ်းဢႃႈ။ ပေႃးၸိူင်ႉၼၼ် ဢဝ်တင်ႈတႄႇဢၼ်ႁဝ်းႁူႉၸၵ်းၵမ်မႃး တေႃႇထိုင်မိူဝ်ႈလဵဝ်ၼႆႉ မၼ်းမီးသင်ၽွင်ႈ တီႈဝႃႈမိူၼ်တူဝ်မိူၼ်ၸႂ်ႁဝ်းၼၼ်ႉ ပေႃးမႃးၸဵၼ်ႇၸႃႇၽိၸႃႇရၼႃႇတူၺ်းတႄႉတႄႉၼႃႇ ဢၼ်တုၵ်ႉၶၼႆႉမၼ်းၼမ် မၼ်းမီးၵူႈဝၼ်းၼႃႇ ႁဝ်းဢမ်ႇတၼ်းတူၺ်းမၼ်းၵႄႈ။ ၵၢင်ၶမ်ႈၵၢင်ၶိုၼ်းမႃး ပေႃးၸဵၼ်ႇၸႃႇၼမ်မႃးၵေႃႈ ၼွၼ်းလပ်း၊ ၼွၼ်းပႆၼွၼ်းမႃးၵေႃႈ ၵွၼ်ႇၵွၼ်ႇၶိုၼ်ႈၶိုၼ်ႈ ၶိုၼ်ႈၵေႃႈၶိုၼ်ႈ ၶိုၼ်ႈသၢႆႉၵေႃႈၶိုၼ်ႈ ၶိုၼ်ႈၶႂႃၵေႃႈၶိုၼ်ႈ ၼွၼ်းငၢႆၵေႃႈၶိုၼ်ႈ ႁဵတ်းပႆႁဵတ်းမႃး မိူင်းလႅင်းမႃးလႆႈ။ ၼႂ်းၶၼ်ႇထႃႇတင်းႁႃႈၼႆႉ မၼ်းပဵၼ်ၵွင်ၼၵ်းလူင်ဢႃႈ၊ မၼ်းပဵၼ်တုၵ်ႉၶလူင်ဢႃႈ။ တင်ႈတႄႇဢၼ်ႁဝ်းတိုၼ်ႇၸဝ်ႉမႃးၵေႃႈ ႁဝ်းၵေႃႈတေလႆႈ သုၵ်ႈၼႃႈသီၶဵဝ်ႈ ၶဝ်ႈ ႁႂ်ႈၼၵ်းႁႂ်ႈဝဝ်ပၼ်မၼ်း။ ထိုင်ၶိင်ႇၵိၼ်ၵေႃႈ တေလႆႈၵိၼ်။ ဢၼ်ၼႆႉၵေႃႈ ၼိုင်ႈဝၼ်း ၼိုင်ႈဝၼ်းၵေႃႈ ၼႂ်းၶၼ်ႇထႃႇတင်းႁႃႈၼၼ်ႉ မၢင်ပွၵ်ႈၵေႃႈၼင်ႈ မၢင်ပွၵ်ႈၵေႃႈယၢင်ႈ မၢင်ပွၵ်ႈၵေႃႈၸုၵ်း မၢင်ပွၵ်ႈၵေႃႈၼွၼ်း ႁဵတ်းၸိူင်ႉၵေႃႈ မၼ်းပႆႇမိူၼ်ၸႂ်ၵေႃႈ ၼွၼ်းၼမ်တႄႉၵေႃႈ သမ်ႉၸႅပ်းၸႅပ်း ၵွၼ်ႇၵွၼ်ႇၶိုၼ်ႈၶိုၼ်ႈ ယၢင်ႈၼမ်တႄႉၵေႃႈ သမ်ႉၵွၼ်ႇၵွၼ်ႇၶိုၼ်ႈၶိုၼ်ႈ၊ ၸုၵ်းၼမ်တႄႉၵေႃႈ သမ်ႉၵွၼ်ႇၵွၼ်ႇၶိုၼ်ႈၶိုၼ်ႈ၊ ၼင်ႈၼမ်တႄႉၵေႃႈ သမ်ႉၵွၼ်ႇၵွၼ်ႇၶိုၼ်ႈၶိုၼ်ႈ ၼၼ်ႉၼႃႇ ဢဝ်ဝႃႈ။ ဢၼ်မၼ်းၼင်ႈတြႃးၼႆႉ မၼ်းသွၼ်ၼႃႇ၊ 2 ၼႃႇရီ 3 ၼႃႇရီ 4 ၼႃႇရီၵေႃႈ မၼ်းပဵၼ်သင်ဢၼ်ၼၼ်ႉတႄႉ လီယူႇ။ ပေႃးၼင်ႈဢူႈၵၼ်ၼၼ်ႉၵႃႈ မၼ်းၵွၼ်ႇမၼ်းၶိုၼ်ႈမႃးလႆႈၼၼ်ႉၼႃႇ။ မၼ်းမီးပရယူဝ်ႇၸၼသင်ၼၼ်ႉၼႃႇ။ ပေႃးၼင်ႈႁဵတ်းတြႃးလႆႈ ထိုင်မိူင်းလႅင်းၵေႃႈလီယူႇ။ ဢၼ်ၼင်ႈဢူႈ ၼင်ႈလၢတ်ႈ ၼင်ႈၸႃ မၼ်းမီးဢထိပ်ႉပႄႇ မၼ်းမီးထမ်း မၼ်းမီးလွၼ်ႉမီးၵႅၼ်ႇသင်ၼၼ်ႉၼႃႇ ၼင်ႈၵွၼ်ႇလွၵ်းလွၵ်းလၢႆလၢႆ ၼင်ႈပဵၼ် ၼင်ႈၶၢႆလွမ်ၵႂႃႇလူး မၼ်းၸႂ်ႈၼင်ႈႁၼ်ထမ်းၸႂ်ႈလူး။ ပေႃးဝႃႈမၼ်းၼင်ႈပတိပတ်ႉထမ်းတႄႉၵေႃႈ သွင် သၢမ် သီႇ ႁႃႈ ႁူၵ်း ၸဵတ်း ထိုင်မိူင်းလႅင်းၵေႃႈလီယူႇ ဢၼ်ၼၼ်ႉတႄႉ မၼ်းၽိတ်းသင်။ ဢၼ်ၼႆႉ ၼႂ်းၶၼ်ႇထႃႇတင်းႁႃႈၼၼ်ႉ မၼ်းၼိုင်ႈတုၵ်ႉၶယူႇ ၵူႈဝၼ်းဝၼ်းဢႃႈ ၵူႈပၢတ်ႈပၢတ်ႈဢႃႈ ၵူႈလိူၼ်လိူၼ် ၵူႈပီပီဢႃႈ။ တင်ႈတႄႇဢၼ်ႁဝ်းႁူႉၵႂၢမ်းမႃး တေႃႇထိုင်မိူဝ်ႈလဵဝ်ၼႆႉ မၼ်းမီးသင် တီႈဢၼ်ႁဝ်းတေပႆၸီႉသင်မၼ်းလႆႈ။ ထိုင်ၶိင်ႇၸဝ်ႉၵေႃႈၸဝ်ႉမႃး၊ ထိုင်ၶိင်ႇၵၢင်ဝၼ်းၵေႃႈတဵင်ႈမႃး၊ ထိုင်ၶိင်ႇဝၢႆးဝၼ်းၵေႃႈတွၵ်ႇပႆၼႆႉၼႃႇ။ ၸင်ႇဝႃႈ ၵူႈၸိူဝ်ႉၵူႈလွင်ႈၼၼ်ႉ မၼ်းၵိူတ်ႇၶိုၼ်ႈတင်ႈယူႇ လႄႈၵေႃႈလပ်းပႆတိၵ်းတိၵ်းဢႃႈ၊ ႁဝ်းဢမ်ႇၸၢင်ႈပႆႁႄႉႁပ်ႉတၢမ်မၼ်းလႆႈ။ ဢၼ်ၼၼ်ႉၵေႃႈမိူၼ်ၵၼ်၊ ပေႃးမၼ်းၵိူတ်ႇၶိုၼ်ႈမႃး တႄႉဝႃႈ မၼ်းတေယူႇႁိုင်ဢႃႈ ယူႇၸဵဝ်းႁႃႉ ယူႇႁိုင်ႁႃႉ ၵၼ်ၼၼ်ႉၼႃႇ။ ၵိူတ်ႇၶိုၼ်ႈတင်ႈယူႇ ပေႃးမၼ်းၸဵဝ်းပႆၵေႃႈ မၼ်းၵေႃႈလပ်းပႆၼၼ်ႉၼႃႇ။ ပေႃးမၼ်းၼၢၼ်းၵေႃႈ မၼ်းယူႇႁိုင်ဝႆႉဢိတ်းၼိုင်ႈၼၼ်ႉၼႃႇ။ ၵူၺ်းၵႃႈ မၼ်းၵေႃႈတိုၼ်းတေၵိူတ်ႇၶိုၼ်ႈတင်ႈယူႇ လႄႈၵေႃႈလပ်းပႆမူတ်းမူတ်းသဵင်ႈသဵင်ႈဢႃႈ။ မၼ်းပဵၼ်သၽႃႇဝထမ်းၶွင်ဢၼိၸ်ႉၸ တုၵ်ႉၶ ဢၼတ်ႉတယူႇ။ ၵွပ်ႈပိူဝ်ႈမၼ်းဢုပ်ႉ မၼ်းပႆၸီႉပႆသင် မၼ်းပႆဝၢင်းၶပ်ႉမၼ်းလႆႈ။ ၸင်ႇတေဝႃႈ မၼ်းပဵၼ်ဢၼတ်ႉတ ဢၼ်ဝႃႈ ပေႃးပွင်ႇသႅင်လႅင်းသႂ် ဢၼတ်ႉတယဝ်ႉၼႆၵေႃႈ ႁဝ်းၵေႃႈ တေဢမ်ႇပေႃးတုၵ်ႉၶ။ ၸင်ႇဝႃႈ ႁႃဢၼ်တႄႉ လႆႈဢၼ်တႄႉ ပဵၼ်ဢၼ်တႄႉ ယဝ်ႉၵေႃႈ ထိုင်ဢၼ်တႄႉ ႁဝ်းၵေႃႈ တေဢမ်ႇတုၵ်ႉၶ။ ပေႃးႁဝ်းႁႃဢၼ်တႄႉ ဢမ်ႇလႆႈဢၼ်တႄႉၵေႃႈ ႁဝ်းၵေႃႈ တေပဵၼ်ဢၼ်တႄႉ ႁဝ်းၵေႃႈ တေတုၵ်ႉၶတိၵ်းတိၵ်းၼၼ်ႉ။ เพราะฉะนั้น ในเป้าหมายอันสูงสุดของพุทธศาสนานั้นนี่ก็เป็นนิพพาน เป็นพระมหานิพพาน เพราะฉะนั้น อันนี้ก็เหมือนเฮามาสืบย่างตางเข้าสู่พระนิพพาน แล้วก็ปิ๊กอบายภูมิตังสี่ ในทุคติภูมินั้น อันนี้เฮาต้องขัดใจ๋ปิ๊กหื้อมันได้ ပေႃးဢမ်ႇขัดใจ๋ปิ๊กหื้อมันได้เนี่ย ၼမ်ႉႁူၼမ်ႉတႃ ဢၼ်ႁဝ်းတေလႆႈတၢႆယဝ်ႉၵိူတ်ႇ ၵိူတ်ႇယဝ်ႉတၢႆၼႆႉ ဢၢၼ်ႇၼပ်ႉၶပ်ႉဢမ်ႇလႆႈ။ ဢၼ်ႁဝ်းတေလႆႈႁႆႈလႆႈႁွင်ႉ ၼမ်လိူဝ်သေၼမ်ႉမႁႃႇသမုတ်ႉတရႃႇၵွၼ်ႇ ၼမ်ႉႁူၼမ်ႉတႃၼႃႇ ႁဝ်းတေလႆႈႁွင်ႉလႆႈႁႆႈၼၼ်ႉ ယဝ်ႉၵေႃႈ ပိူၼ်ႈတေလႆႈထိူဝ်ၶေႃးႁဝ်း ပၢတ်ႇၶေႃးႁဝ်းၼၼ်ႉၵေႃႈ ၼမ်လိူဝ်သေၼမ်ႉမႁႃႇသမုတ်ႉတရႃႇၵွၼ်ႇ။ ဢၼ်ႁဝ်းတေလႆႈတၢႆ ထုၵ်ႇပိူၼ်ႈထိူဝ်ၶေႃး တေပႆပဵၼ်ပႄႉ ပဵၼ်ဝူဝ်း ပဵၼ်ၵႂၢႆး ပဵၼ်ၵႆႇ ဢၼ်မုၼ်းၼႃႇ ပိူၼ်ႈတေထိူဝ်ၶေႃးၼၼ်ႉ ပဵၼ်ပႃၸိူင်ႉၼႆ လိူတ်ႈဢၼ်ၼႆႉ မၼ်းယွႆႉလွင်ႈမႃးၼၼ်ႉၼႃႇ မၼ်းတေၼမ်လိူဝ်သေၼမ်ႉမႁႃႇသမုတ်ႉတရႃႇ။ ဢၼ်တီႈႁဝ်းတၢႆမႃးၼႂ်းလူၵ်ႈၵမ်ႇၽႃႇႁူၺ်ႈၼႆႉၼႆႉ ၼႂ်းၵွၼ်ႈလူၵ်ႈၵမ်ႇၽႃႇႁူၺ်ႈၼႆႉၼႆႉ ဢၼ်တီႈၼႆႈလႄႈ ႁဝ်းဢမ်ႇယၢမ်ႈၵိူတ်ႇယၢမ်ႈတၢႆၼႆႉ မၼ်းမီးဝႃႈ ဢဝ်ၶဵမ်တႅင်ႈပႆတီႈလႂ်ၵေႃႈ ပဵၼ်တီႈၵိူတ်ႇႁဝ်းမူတ်းမူတ်းဝႃႈၼႆ။ ဢၼ်ႁဝ်းဢမ်ႇယၢမ်ႈၵိူတ်ႇၼႆႉ မၼ်းမီးတီႈလႂ်ဝႃႈ။ ဢၼ်ႁဝ်းဢမ်ႇယၢမ်ႈပဵၼ်ပီႈပဵၼ်ၼွင်ႉၵၼ်ၵေႃႈ မၼ်းမီးဝႃႈ။ ဢမ်ႇယၢမ်ႈပဵၼ်ပေႃႈပဵၼ်မႄႈ ပဵၼ်လုၵ်ႈပဵၼ်လၢၼ်ၵၼ် ဢမ်ႇယၢမ်ႈပဵၼ်ၽူဝ်ပဵၼ်မေးၵၼ်ၵေႃႈ မၼ်းမီးဝႃႈၼႆ။ တူၺ်းလူး မၼ်းယၢဝ်း မၼ်းယၢဝ်းၵေႃႈ ၸဵၼ်ႇၸႃႇတူၺ်းဢႃႈ တၢင်းယၢဝ်းတၢင်းႁိုင်မၼ်းၼႃႇ။ ၵွပ်ႈပိူဝ်ႈသင်ၼႃႇ ႁဝ်းဢမ်ႇၸၢင်ႈဝႃႈၼေႃႈ ၵူၼ်းႁဝ်းပေႃးပႆပဵၼ်မႃၼႆ မၼ်းဢမ်ႇႁူႉပေႃႈႁူႉမႄႈသင်ၼေႃႈၼၼ်ႉ ဢမ်ႇႁူႉပီႈႁူႉၼွင်ႉသင်ၼေႃႈ။ ၸင်ႇဝႃႈ ပေႃးပဵၼ်သတ်းတိရိတ်ႉသၢၼ်ႇၼၼ်ႉ မၼ်းဢမ်ႇႁူႉပေႃႈႁူႉမႄႈၼႃႇ ၸင်ႇဝႃႈ ၵူၼ်းဢၼ်ႁဝ်းယၢမ်ႈပဵၼ်ပေႃႈပဵၼ်မႄႈၵၼ်ၵေႃႈ ဢမ်ႇမီး။ ဢမ်ႇယၢမ်ႈပဵၼ်လုၵ်ႈပဵၼ်လၢၼ်ၵၼ်ၵေႃႈ ဢမ်ႇမီး။ ယဝ်ႉၵေႃႈ ဢမ်ႇယၢမ်ႈပဵၼ်ၽူဝ်ပဵၼ်မေးၵၼ်ၵေႃႈ ဢမ်ႇမီးၵၼ်။ ဢၼ်ၼႆႉ ႁဝ်းဝႃႈ ပိူင်တႅၵ်ႇမၼ်းၼႃႇ။ ပေႃးၸိူင်ႉၼၼ် ဢၼ်ႁဝ်းတေလႆႈတၢႆ တၢႆၵိူတ်ႇ ၵိူတ်ႇထႅင်ႈ ၼႂ်းလူၵ်ႈၵမ်ႇၽႃႇႁူၺ်ႈၼႆႉၵေႃႈ ပေႃးတေမႃးတႅၵ်ႇတူၺ်းၼႆႉ တီႈဢၼ်ႁဝ်းဢမ်ႇယၢမ်ႈၵိူတ်ႇယၢမ်ႈတၢႆၵေႃႈ ဢမ်ႇမီး။ တၢင်းသုင် တီႈဢၼ်မၼ်းၵွင်ဝႆႉၼၼ်ႉၼႆႉၵေႃႈ ပေႃးၵွင်ပူၼ်ႉပႆၼႂ်းလွႆသဝ်မိူင်းၵေႃႈ ယင်းပႆႇသုတ်းတိူဝ်ႉ။ ဢၼ်ႁဝ်းလႆႈတၢႆတၢႆၵိူတ်ႇၵိူတ်ႇလႄႈ ဢဝ်လုၵ်ႈႁဝ်းၵွင်ပႆၼႃႇ ၵေႃႈၸဵၼ်ႇၸႃႇတူၺ်းလီ။ ၼႂ်းၽႅၼ်ႇလိၼ်မိူင်းဢၼ်ၼႃ 240,000 ယူႇၸၼႃႇၼႃႇ တေလႆႈဝႃႈ မၼ်းပဵၼ်တီႈဢၼ်ႁဝ်းၵိူတ်ႇထဝ်ႈပဵၼ်တၢႆမႃးသဵင်ႈသဵင်ႈ။ ပေႃးၸိူင်ႉၼၼ် ပေႃးလႆႈထွမ်ႇလႆႈယိၼ်းမွၵ်ႈၶႃႈၼႆႉၵေႃႈ ပေႃးလီဢိမ်ႇဢဝ်။ ဢီႈတႄႉ ဢၼ်တႅၵ်ႇမၼ်း ၽြႃးပုတ်ႉထၸဝ်ႈႁဝ်းၼၼ်ႉၼႃႇ တႅၵ်ႇၼမ်လိူဝ်ၼႆႉထႅင်ႈၼႃႇ။ မၼ်းၸႂ်ႈမွၵ်ႈၶႃႈၼႆႉၵူၺ်း ၼမ်လိူဝ်ၼႆႉ ပၢၵ်ႇပုၼ်ႇ ႁဵင်ပုၼ်ႇ မိုၼ်ႇပုၼ်ႇ သႅၼ်ပုၼ်ႇ လၢၼ်ႉပုၼ်ႇ။ ပေႃးၸိူင်ႉၼၼ် ၼင်ႇႁိုဝ်လႄႈ ႁဝ်းပေႃးတေၵိူတ်ႇ ၵႂၢမ်းဢိမ်ႇဝိူဝ်ႇၼၢႆႇ တေဢမ်ႇလႆႈၵိူတ်ႇလႆႈထဝ်ႈလႆႈပဵၼ်လႆႈတၢႆထႅင်ႈၼၼ်ႉ။ ပေႃးဝႃႈႁဝ်းတေဢမ်ႇလႆႈၵိူတ်ႇလႆႈထဝ်ႈလႆႈပဵၼ်လႆႈတၢႆထႅင်ႈၼၼ်ႉ ႁဝ်းသမ်ႉတေလႆႈႁဵတ်းႁၼ်ၸိူင်ႉႁိုဝ်။ ႁဝ်းသမ်ႉတေလႆႈမေႃဝႆႉဝၢင်းၸႂ်ၸိူင်ႉႁိုဝ်။ ၸွင်ႇဝႃႈ တၢင်းလင်တီႈမၼ်းပူၼ်ႉၵေႃႈ ပူၼ်ႉပႆယဝ်ႉ။ မိူၼ်ႁဝ်းၼင်ႈၸၢင်ႈပတိပတ်ႉထမ်းၼၼ်ႉ ယႃႇပေၸႂ်တိတ်း ၸႂ်ၸပ်း ဢီႈသင် ႁိူၼ်းၵေႃႈယဝ်ႉ ငိုၼ်းၶမ်းႁဝ်းၵေႃႈယဝ်ႉ လုၵ်ႈႁဝ်းၵေႃႈယဝ်ႉ လၢၼ်ႁဝ်းၵေႃႈယဝ်ႉဢႃႈ ပီႈၼွင်ႉၸိူဝ်ႉၶိူဝ်းႁဝ်းၵေႃႈယဝ်ႉဢႃႈ ဝၢၼ်ႈႁဝ်းမိူင်းႁဝ်းၵေႃႈယဝ်ႉဢႃႈ ဢဝ်လိုမ်းဝႆႉၵမ်းၼိုင်ႈ။ မိူဝ်ႈလဵဝ်ၼႆႉ ႁဝ်းဢမ်ႇမီးဝၢၼ်ႈမီးမိူင်း ႁဝ်းဢမ်ႇမီးႁေႃမီးႁိူၼ်း ႁဝ်းၵေႃႈဢမ်ႇမီးလုၵ်ႈမီးတဝ်ႈ ႁဝ်းၵေႃႈဢမ်ႇမီးလၢၼ်မီးလႅၼ် ႁဝ်းဢမ်ႇမီးငိုၼ်းၶမ်းသင် ႁဝ်းပဵၼ်လုၵ်ႈၽြႃးပုတ်ႉထၸဝ်ႈ မိူဝ်ႈလဵဝ်ၼႆႉ ထိုင်ၶိင်ႇၼင်ႈၵၢၼ်တြႃးၵေႃႈ ႁဝ်းၵေႃႈၼင်ႈၼႂ်းၵၢၼ်ႁဝ်းၼႆႉ မၼ်းမီးသင် လိူဝ်သေဝႃႈ ၼင်ႈဝိပသ်သၼႃႇၵမ်ႇမထၢၼ်ၼႆႉ ဢၼ်ၼႆႉ မၼ်းပဵၼ်ၵၢၼ်ႁဝ်း။ ထိုင်ၶိင်ႇၶၢဝ်းယၢမ်းလူဝ်ႇၵိၼ်ၵေႃႈ ပိူၼ်ႈၵေႃႈတွႆႇႁိင်ၵေႃႈ ႁဝ်းလူဝ်ႇပႆၵိၼ်ယဝ်ႉ။ ပိူၼ်ႈလဵင်ႉဢၼ်လႂ်ၵေႃႈ ၵႃႈလႆႈၵိၼ်ဢၼ်ၼၼ်ႉၼႃႇ။ ဢၼ်ၼႆႉပွင်ႇဝႃႈ မၼ်းသမ်ႉထုၵ်ႇၵိၼ်ယူႇဝႃႈၼႆ ထုၵ်ႇၵိၼ်ယူႇဝႃႈ။ ၵွပ်ႈပိူဝ်ႈသင် ႁဝ်းႁဵတ်းၵၢၼ်ၼေႃႈ၊ ႁဝ်းႁဵတ်းၵၢၼ်လီလူး၊ ဢၼ်ၼႆႉထုၵ်ႇၵိၼ်ယူႇဝႃႈ။ ပေႃးႁဝ်းဢမ်ႇႁဵတ်းၵၢၼ်ၼႆ မၼ်းထုၵ်ႇၵိၼ်ဝႃႈ။ ပေႃးၸိူင်ႉၼၼ် ႁဝ်းတေပႆမႆႈၸႂ်ၵေႃႉၼႆႉၵေႃႉၼၼ်ႉ မႆႈၸႂ်ႁိူၼ်းၼႆႉႁိူၼ်းၼၼ်ႉ မႆႈၸႂ်လုၵ်ႈဝႃႈ မႆႈၸႂ်လၢၼ်ဝႃႈ မႆႈၸႂ်ငိုၼ်းၶမ်းၶွင်ႁဝ်းဝႃႈ မႆႈၸႂ်ႁိူၼ်း မႆႈၸႂ်မိူင်းၶွင်ႁဝ်းၼၼ်ႉၼႃႇ ဢဝ်လိုမ်းပႅတ်ႈၵမ်းၼိုင်ႈဝႃႈ။ မိူဝ်ႈလဵဝ်ၼႆႉ ႁဝ်းဢမ်ႇမီးသင်ဢႃႈ။ တေႃႇတႄႇတီႈယူႇတီႈၼွၼ်းၵေႃႈ တေႃႇတႄႇလႆႈယူႇ၊ တီႈၼင်ႈၵေႃႈ တေႃႇတႄႇပၼ်ပၼ် ၼင်ႈလႆႈယၢမ်းထိုင်ဝႃႈ ၵႃႈၼၼ်ႉၵူၺ်း တေႃႇတႄႇ လႆႈဢဝ်သုတ်းမႃးႁူမ်ႇဝႆႉ လႆႈၼင်ႇႁိုဝ် ယုင်တိမ်းၶွပ်ႇ ႁိၼ်တိမ်းၶွပ်ႇၼၼ်ႉၼႆၵေႃႈ ၵႃႈၼၼ်ႉၵူၺ်း။ ပေႃးတေဝႃႈ တႄႇထိုင်တီႈတၢႆမႃးၼႆၵေႃႈ ပေႃးတေႁႂ်ႈႁဝ်းယူႇဝႆႉ မွၵ်ႈၶိုပ်ႈၼိုင်ႈၵူၺ်းၼႃႇ။ ၵူၺ်းၵႃႈ ဢၼ်ပိူၼ်ႈႁဵတ်းပႃႁဵဝ်ႇ ၶီႈလႅၵ်ႈၵေႃႈ မိူၼ်ၵၼ်ၼႃႇ၊ ပႃႁဵဝ်ႇၸဵင်ႇတုင်ၵေႃႈ မိူၼ်ၵၼ်ၼႃႇ။ ၶွင်ဢၼ်တီႈၶဝ်တေဢဝ်ဝၢင်းလုၵ်ႈၼၼ်ႉၼႃႇ မီးမွၵ်ႈၶိုပ်ႈပၢႆၵူၺ်းၼၼ်ႉ။ ဢၼ်ၼႆႉ ႁဝ်းမႃးၼင်ႈၼႆႉ ယင်းၼမ်လိူဝ် ဢၼ်ၶိုပ်ႈပၢႆၼၼ်ႉၵၼ်။ ႁဝ်းမီးငိုၼ်းၶမ်းၼမ်ၵႃႈႁိုဝ်ၵေႃႈ မီးဝၢၼ်ႈမီးမိူင်းၼမ်ၵႃႈႁိုဝ်ၼႆၵေႃႈ မၼ်းၵေႃႈ ဢမ်ႇပိူၼ်ႈပၼ်ပၢႆ လိူဝ်သေဝႃႈ ႁႂ်ႈယူႇဝႆႉ မွၵ်ႈၶိုပ်ႈပၢႆၼၼ်ႉၼႃႇ။ ၵေႃႈမၼ်းတေဢိမ်ႇတေဝိူဝ်ႇ မၼ်းတေၵိူတ်ႇသင် ၶႂၢမ်းသလူတ်ႇသင်ဝဵၵ်ႇဢႃႈၼႃႇ။ ပေႃးၸိူင်ႉၼၼ် ႁႂ်ႈႁဝ်းပေႃးမေႃဢိမ်ႇမေႃဝိူဝ်ႇၽွင်ႈ ႁဝ်းၸင်ႇတေပူၼ်ႉ ပေႃးဝႃႈႁဝ်းၶႂ်ႈပူၼ်ႉ တၢင်းတုၵ်ႉၶၶၢၼ်ၸႂ်ၼႆႉၵေႃႈ ႁဝ်းၵေႃႈလူဝ်ႇဢူတ်းဢဝ် လူဝ်ႇယိူၼ်ႉလူဝ်ႇဢူတ်းဢဝ် ယႃႇပေၵူဝ် ဢၼ်ၸဵပ်းဢၼ်ၵွၼ်ႇဢၼ်ၶိုၼ်ၼၼ်ႉ ႁဝ်းၶႂ်ႈပၢႆႈႁိုဝ်ၵေႃႈ မၼ်းပူၼ်ႉလႆႈ။ တႄႇၸွင်ႇဝႃႈ ပေႃးႁဝ်းၶႂ်ႈလႆႈ ဢၼ်ၶႅမ်ႉဢၼ်လီလိူဝ်ၼႆႉၼႆၵေႃႈ ႁဝ်းလူဝ်ႇႁတ်းၸုၼ်ႉၼႃႇ တူဝ်ႁဝ်းၼႆႉ ယႃႇပေႁၵ်ႉမၼ်း ယႃႇပေႁၵ်ႉတူဝ်ၵူဝ်တၢႆ။ ႁဝ်းလူဝ်ႇႁတ်းၸုၼ်ႉ ႁဝ်းၸုၼ်ႉၼႆႉ မၼ်းၸႂ်ႁၢႆလၢႆပႆၼၢၼ်းၼႆ ပေႃးႁဝ်းဝၢင်းၼၼ်ႉ မၼ်းသမ်ႉတေလႆႈၶႅမ်ႉလိူဝ်ၼႆႉ ထႅင်ႈပဵၼ်မိုၼ်ႇပဵၼ်သႅၼ်ပဵၼ်လၢၼ်ႉပုၼ်ႈမၼ်းၼႃႇ။ တူဝ်မိူၼ်ၸိူင်ႉၼႆၼႆႉ မၼ်းတေၶႂ်ႈလႆႈယင်းၼႆႉ ပဵၼ်ၵွင်ၶီႈတင်းသဵင်ႈၵၼ်ၼႃႇ။ မၼ်းတေလီလူလီတူၺ်းသိုဝ်ႈ တင်ႈတႄႇၸိၵ်းႁူဝ်တေႃႇပၢႆတိၼ်ၼၼ်ႉ ပေႃးႁဝ်းဢမ်ႇပွတ်ႇ ဢမ်ႇသုၵ်ႉ ဢမ်ႇသီ ဢမ်ႇသူၺ်ႇ ဢမ်ႇလၢင်ႉပၼ်မၼ်းၼႆႉ ႁဵတ်းၸၢမ်းတူၺ်းဢႃႈ မၼ်းတေတူႇတေမဵၼ်ၵႃႈႁိုဝ်လႃႇ။ သိူဝ်ႈၽႃႈၶူဝ်းၼုင်ႈၶူဝ်းဝႆးႁဝ်းၼၼ်ႉၼႃႇ ပေႃးႁဝ်းဢမ်ႇသၵ်ႉတူၺ်း ဝၼ်းသွင်ဝၼ်းသၢမ်ဝၼ်းၵေႃႈ ဢမ်ႇမဵၼ်ဢႃႈလူး။ မၼ်းတေပႆသေလၢႆသင်မၼ်း တူဝ်ႁဝ်းၼၼ်ႉ မၼ်းပဵၼ်တုမ်ၶီႈၵူၺ်းၼႃႇ။ ပေႃးတေဝႃႈၵေႃႈ ႁိူၼ်းမၼ်းမႃးႁိုင်ယဝ်ႉၵေႃႈ မူတ်ႉပူၵ်းမူင်ႈမႅင်းၼႆႉ မၼ်းပေႃးသႂ်ႇၵိၼ် တင်းဝၼ်းတင်းဝၼ်းၼၼ်ႉၼႃႇ မၼ်းတေၵူၼ်ႇတေလူႉတေပင်တေႁၵ်းမၼ်းၼႆမူတ်း။ ပေႃးၶႂ်ႈလႆႈတူဝ်တီႈဢၼ်ၶႅမ်ႉလိူဝ်ဢၼ်ၼႆႉထႅင်ႈၼႆၵေႃႈ ႁဝ်းလူဝ်ႇႁတ်းၸုၼ်ႉတူဝ်ႁဝ်းဢႃႈ မၼ်းဢမ်ႇၸႂ်ႈၶွင်ႁဝ်းဢၼ် ပေႃးဝႃႈမၼ်းပဵၼ်ၶွင်ႁဝ်းတႄႉတႄႉ မၼ်းလူဝ်ႇမီး ၶီႈႁူ ၶီႈတႃ ၶီႈႁူဝ် ၶီႈတူဝ် ၶီႈလဵပ်ႈ ၶီႈတိၼ် ၸိူဝ်းၼၼ်ႉ ယႃႇပေမီးဢႃႈ။ ႁဝ်းလူဝ်ႇသင်ႇမၼ်းလႆႈ မၼ်းသမ်ႉမီးလူးၼႆႉ။ မိူၼ်ပုတ်ႉထၸဝ်ႈဝႃႈ မၼ်းပဵၼ်တုမ်ၶီႈၼႆႉ မိူၼ်ၼင်ႇဝႃႈတီႈ ၸဝ်ႈရႁၢၼ်း ဝၵ်ႉၵလိၼၼ်ႉၼႃႇ မၼ်းသမ်ႉတိတ်းၽြႃးပုတ်ႉထၸဝ်ႈ ပႆၼႆၵေႃႈ ပႆတူၺ်း ငႅၼ်းတူၺ်းၽြႃးပုတ်ႉထၸဝ်ႈတိၵ်းတိၵ်းၼၼ်ႉၼႃႇ။ ပုတ်ႉထၸဝ်ႈၼႆႉ ႁၢင်ႈလီလူး ၶၼႃႇ 32 ၵေႃႈတဵမ်လႃႈ။ ထိုင်ဝၼ်းၼိုင်ႈမႃးၼႆႉ ပုတ်ႉထၸဝ်ႈဝႃႈ မုင်းမႃးတူၺ်းႁႅင်းၵဝ်ၼႆႉ ပဵၼ်တုမ်ၶီႈလူင်ဢၼ်ၼႆႉ မၼ်းလီတူၺ်းတီႈၼႆႈၼႆႉ။ ပုတ်ႉထၸဝ်ႈယင်းဝႃႈ တူဝ်မၼ်းၸဝ်ႈၼႆႉ ပဵၼ်တုမ်ၶီႈဝႃႈ ဢၼ်ႁဝ်းၼႆႉ မၼ်းၶႅၼ်းႁၢႆႉလိူဝ်ၼၼ်ႉ ပဵၼ်ပၢၵ်ႇပုၼ်ႈသႅၼ်ပုၼ်ႈၵၼ်ၵႃႈ။ ဢၼ်ၼႆႉႁဝ်းဝႃႈ ပေႃးၸိူင်ႉၼၼ် ပေႃးႁဝ်းၶႂ်ႈလႆႈတူဝ်ဢၼ်ၶႅမ်ႉလိူဝ်ၼႆႉ ပၢၵ်ႇပုၼ်ႈ သႅၼ်ပုၼ်ႈ မိုၼ်ႇပုၼ်ႈ လၢၼ်ႉပုၼ်ႈၼၼ်ႉၼႆၵေႃႈ ႁဝ်းၵေႃႈလူဝ်ႇႁတ်းၸုၼ်ႉ ႁတ်းပွႆႇ။ ဢၼ်ႁတ်းပွႆႇႁတ်းၸုၼ်ႉၼၼ်ႉဝႃႈၼၼ်ႉ မၼ်းဢမ်ႇၸႂ်ႈတူဝ်ၶွင်ႁဝ်းဢႃႈ။ ပေႃးႁဝ်းမႃးၼင်ႈၽႃႇဝၼႃႇၵေႃႈ မၼ်းၸဵပ်းၵွၼ်ႈၵွၼ်ႈၶိုၼ်ႈၶိုၼ်ႈ ၸဵပ်းၶႃ ၸဵပ်းမိုဝ်း ၸဵပ်းတူဝ် ၸဵပ်းႁူဝ် ၸဵပ်းတွင်ႉ ႁူဝ်ၵေႃႈဢမ်ႇၸႂ်ႈၶွင်ၵဝ် ၶႃၵေႃႈဢမ်ႇၸႂ်ႈၶွင်ၵဝ် မိုဝ်းၵေႃႈဢမ်ႇၸႂ်ႈၶွင်ၵဝ် တူဝ်ၼႆႉၵေႃႈဢမ်ႇၸႂ်ႈၶွင်ၵဝ် ပဵၼ်ဢၼတ်ႉတၵူၺ်းၼႆ။ ဢၼ်ၼႆႉႁွင်ႉဝႃႈ ႁႂ်ႈႁဝ်းၸုၼ်ႉ ႁႂ်ႈႁဝ်းဝၢင်း ႁႂ်ႈႁဝ်းတၢၼ်ႇၼႆႉ ၼႂ်းၶၼ်ႇထႃႇတင်းႁႃႈႁဝ်းၼႆႉ ယႃႇပေသေလၢႆမၼ်း။ ပေႃးတၢၼ်ႇၼႆႉ မၼ်းတေႁၢႆလၢႆဢႃႈ ၼႆႉမၼ်းႁၢႆလၢႆလူး မၼ်းတေလႆႈၶႅမ်ႉလိူဝ်ၼႆႉထႅင်ႈ မိူၼ်ႁဝ်းဝႃႈမႃးမိူဝ်ႈၸဝ်ႉ။ တူဝ်ႁဝ်းတႄႉ ပေႃးတၢႆပႆတႄႉၵေႃႈ သုၵ်ႉသၵ်ႉယွၼ်ႇမၼ်းၵၼ်ၼႃႇ။ တၢႆပႆၵေႃႈ ပေႃးတၢင်မဵဝ်းပိူၼ်ႈတၢႆ ပိူၼ်ႈယင်းၸၢင်ႈၵိၼ်ၼိူဝ်ႉ။ ၵႆႇတၢႆ ပိူၼ်ႈယင်းဢဝ်မႃးၵိၼ်ၼိူဝ်ႉလႆႈ။ မဵဝ်းသတ်းဢၼ်ပိူၼ်ႈၵိၼ်ၼၼ်ႉ ပေႃးတၢႆ ပိူၼ်ႈယင်းၸၢင်ႈဢဝ်ႁဵတ်းဢႃႁၢၼ်လႆႈ။ ၵူၺ်းၵႃႈ ပေႃးၵူၼ်းႁဝ်းတၢႆၼႆႉ မၼ်းၸၢင်ႈၵိၼ်သင်ဢႃႈ တုၵ်ႉၶယွၼ်ႇမၼ်းထႅင်ႈၵၼ် သဵင်ႈငိုၼ်းသဵင်ႈတွင်းယွၼ်ႇမၼ်းထႅင်ႈၵၼ်။ တႃႇတေၽဝ်ထႅင်ႈလူး ၵႃႈၽိုၼ်းလူး ၵႃႈၼမ်ႉမၼ်းလူး သမ်ႉတေၽင်ထႅင်ႈလူး မၼ်းၸႂ်ႈဝႃႈတေတၢႆလၢႆလၢႆၼႃႇ ပဵၼ်ဢၼ်သုၵ်ႉသၵ်ႉၵၼ်ၼႃႇ။ မၼ်းမီးဢၽေႃးတၢၼ်ႇသင် သတ်းတၢႆယင်းမီးၵႃႈမီးၶၼ်ၼႃႇ ပေႃးၵူၼ်းတၢႆၼႆႉ မၼ်းမီးၵႃႈမီးၶၼ်သင်။ မၼ်းတေၶႂ်ႈလႆႈသင်တိၵ်းတိၵ်း။ ပေႃးဝႃႈၶႂ်ႈႁႂ်ႈမၼ်းၶႅမ်ႉလိူဝ်ၼႆႉၵေႃႈ ႁဝ်းၵေႃႈလူဝ်ႇႁတ်းၸုၼ်ႉ ႁူဝ်ၸုၼ်ႉ ၶႃၸုၼ်ႉ မိုဝ်းၸုၼ်ႉ တူဝ်ႁဝ်းလႆႈ။ ပေႃးဝႃႈၶႂ်ႈႁႂ်ႈမၼ်းမိူၼ်ၸႂ်ႁဝ်းလႄႈ ၸႂ်ၼႆႉ ႁႂ်ႈပေႃးၶႅမ်ႉလိူဝ်ၼႆႉထႅင်ႈၼႆၵေႃႈ ႁႂ်ႈႁတ်းၸုၼ်ႉၸႂ်ထႅင်ႈၵမ်းၼႆႉ။ မၢင်ပွၵ်ႈၼႆႉ မၼ်းမိူၼ်တူဝ် မၼ်းသမ်ႉမိူၼ်ၸႂ်လူင် မၼ်းမိူၼ်ၸႂ်ၵဝ်ၼႆႉၼႃႇ မၼ်းမေႃမီးၼႃႇ။ ပေႃးၶႂ်ႈႁႂ်ႈမၼ်းမိူၼ်ၸႂ်ၵဝ် ၶႂ်ႈၶႅမ်ႉ ႁဝ်းၸဵၼ်းၸႃးၸိူင်ႉႁိုဝ် ႁဝ်းဝူၼ်ႉၸိူင်ႉႁိုဝ်ၵေႃႈ ႁႂ်ႈမၼ်းပေႃးမိူၼ်ဢွၵ်ႇမိူၼ်ၸႂ်ႁဝ်း မီးၽိတ်းမီးပိူင်ႈ။ ႁိုဝ်မၼ်းပေႃးတႅမ်ႇတႅမ်ႇထွၼ်ႈထွၼ်ႈၼၼ်ႉ သမ်ႉတေလႆႈႁဵတ်းႁိုဝ်ၼႆ။ ထႃႈဝႃႈမၼ်းၸဵပ်းၵွၼ်ႇၶိုၼ်ႈမႃးထိုင်တီႈမၢင်ႁူဝ်ၸႂ်ႁဝ်းယဝ်ႉၼႆၵေႃႈ မၼ်းၶႂ်ႈတၢႆၵေႃႈ ပွႆႇမၼ်းတၢႆ။ မၼ်းဢမ်ႇၸႂ်ႈၶွင်ၵဝ်လူး ၸႂ်ၼႆႉ။ ပေႃးဝႃႈမၼ်းပဵၼ်ၶွင်ၵဝ်ၼႆ ဢၼ်တီႈၵဝ်ၸဵၼ်ၸႃး ၶႂ်ႈလႆႈၶႂ်ႈပဵၼ်ၼႆႉ ႁႂ်ႈမၼ်းပေႃးမိူၼ်ၸႂ်ၵူႈဢၼ်ၼႃႇ မိူၼ်ၸႂ်ၵူႈၸိူဝ်ႉၵူႈလွင်ႈၼႃႇ။ မၼ်းၵေႃႈမိူၼ်လႆႈတႄႉလူး တင်ႈတႄႇဢၼ်ႁဝ်းႁူႉၵႂၢမ်းမႃးၼႆႉ ထိုင်မိူဝ်ႈလဵဝ်ၼႆႉ ဢၼ်ဝႃႈႁႂ်ႈမိူၼ်ၸႂ်ႁဝ်းၼႆႉ မၼ်းမီးလူး ၽႂ်ၵေႃႈယဝ်ႉ ယႃႇပေဝႃႈပိူၼ်ႈတိူဝ်ႉ ႁဝ်းၵေႃႈယင်းမိူၼ်ၸႂ်ႁဝ်းၼႃႇ။ ပေႃးဝႃႈၶႂ်ႈႁႂ်ႈမၼ်းမိူၼ်ၸႂ်ၼႆၵေႃႈ ႁဝ်းလူဝ်ႇႁတ်းၸုၼ်ႉၸႂ်။ ၸႂ်ၼႆႉၵေႃႈ မၼ်းဢမ်ႇၸႂ်ႈၶွင်ၵဝ်၊ တၢႆၵေႃႈပွႆႇမၼ်းဢႃႈ၊ တၢႆၵေႃႈမီးသွင်တၢႆ။ ထႃႈဝႃႈၶွၼ်တၢႆၼႆၵေႃႈ ပဵၼ်တေႇဝပုတ်ႉ တေႇဝလႃး။ ပေႃးဝႃႈဢတ်ႉတတၢႆၼႆၵေႃႈ ပဵၼ်ၽြႃးဢရိယ။ ၽႂ်တၢႆၵေႃႈ မၼ်းသုမ်းဢႃႈ၊ ၶွၼ်တၢႆၵေႃႈလီဢႃႈ၊ ဢတ်ႉတတၢႆၵေႃႈလီဢႃႈ။ ၶွၼ်တႄႉမၼ်းတၢႆ ဢတ်ႉတ ဢၼ်တီႈတၢႆၼႃႇ။ ပေႃးဢတ်ႉတတၢႆၵေႃႈ ၶႅမ်ႉဢႃႈ၊ ဢပႃႇယၽုမ်ႇတင်းသီႇၼၼ်ႉၵေႃႈ ပိၵ်ႉဝႆႉယဝ်ႉဢႃႈ၊ မၼ်းပႆဢႃႈ တၢင်းတႂ်ႈ။ ပဵၼ်ၽူႈဢၼ်ၸရိူၼ်းပႆတၢင်းၼႃႈ ပွၵ်ႈၶိုၼ်းတၢင်းလင်ဝႃႈ ၽြႃးဢရိယပုၵ်ႉၵလၼႃႇ။ ပေႃးႁဝ်းဢမ်ႇႁတ်းၸုၼ်ႉတူဝ်ၸုၼ်ႉၸႂ် ယင်းႁၵ်ႉတူဝ်ၵူဝ်တၢႆယူႇတႄႉ မၼ်းပဵၼ်လႆႈ။ ၶႂ်ႈလႆႈလီလိူဝ်ၼႆႉ ၶႂ်ႈလႆႈၶႅမ်ႉလိူဝ်ၼႆႉ ၶႅၼ်းႁၢႆႉလိူဝ်ၼႆႉ ထၢင်ႇဝႃႈတေၶိုၼ်ႈတၢင်းၼိူဝ် ဢမ်ႇလွင်ႈတၢင်းတႂ်ႈ။ ပေႃးၵုမ်ႇၵႂႃႇ ပဵၼ်ၸႂ်လေႃးၽ ၶႂ်ႈလႆႈယူႇတိၵ်းတိၵ်း၊ ပဵၼ်ၸႂ်တေႃးသ ၸႂ်လမ် ၶီၸႂ်လမ်ယူႇတိၵ်းတိၵ်း၊ ပဵၼ်ၸႂ်မေႃးႁ ပိူၼ်ႈႁေႃးထမ်း ပိူၼ်ႈလၢတ်ႈထမ်းသင်ၵေႃႈ ဢမ်ႇၶဝ်ႈၸႂ် ဢမ်ႇပွင်ႇၸႂ်။ ပဵၼ်မႃႇၼ တိတ်ႉထိ ဝႃႈၵဝ်ၼႆႉၸႂ်ႈမူတ်းဢႃႈ၊ ပိူၼ်ႈဝႃႈၼႆႉၽိတ်း ၵဝ်ဝႃႈၼႆႉထုၵ်ႇဢႃႈ။ ပိူၼ်ႈၶႂ်ႈသင်ႇၶႂ်ႈသွၼ်ၸိူဝ်းၵေႃႈ ဢမ်ႇဢဝ်ၶဝ်ႈဢဝ်ၶဝ်ႈၸႂ်ၼႃႇ။ ဢၼ်ၼၼ်ႉ မၼ်းတေဢွၼ်ႁဝ်း တိုတ်ႉႁဝ်းလွင်ႈပႆတၢင်းတႂ်ႈ။ ပေႃးဝႃႈတၢႆလႄႈ တၢႆလူၺ်ႈၸႂ်တေႃးသၼႆႉၵေႃႈ ၵႂႃႇတူၵ်းၼရၢႆးဢႃႈ။ မိူဝ်ႈမၼ်းၵိူတ်ႇၸႂ်တေႃးသမႃးၼႃႇ မၼ်းတေပႆၶုၵ်းၸႂ်လႆႈ ဢၼ်မၼ်းယၢမ်ႈႁဵတ်းၽိတ်းဝႆႉၼႃႇ၊ မၼ်းလႆႈႁဵတ်းသင်ဝႆႉ မၼ်းတေပႆၶုၵ်းၸႂ်လႆႈဢႃႈ။ မၼ်းလီၵူဝ်ၼႃႇ။ ပေႃးတၢႆလႄႈ လွင်ႈၸႂ်တေႃးသၼႆႉၵေႃႈ ပႆတူၵ်းၼရၢႆး။ ဢၼ်ၼႆႉ ပေႃးတၢႆလူၺ်ႈၸႂ်မိတ်ႈမႃႇၼၵေႃႈ သမ်ႉပႆပဵၼ်ဢသုရၵၢႆဢႃႈ။ ၸႂ်မႃႇၼၼႆႉ မၼ်းပဵၼ်ၸိူင်ႉႁိုဝ် ၼႂ်းၸၢတ်ႈၼႆႉၵေႃႈ ၵဝ်ၵေႃႈလႆႈလူလႆႈတၢၼ်းမႃးၼမ်ယဝ်ႉလူး၊ ၽႃႈၵေႃႈလႆႈ ဝူတ်ႈမႃးယဝ်ႉ၊ တူႈၵေႃႈလႆႈပိၵ်ႉမႃးယဝ်ႉ၊ ဝတ်ႉၵေႃႈလႆႈႁဵတ်းမႃးယဝ်ႉ၊ ထမ်းၵေႃႈလႆႈတင်ႈမႃးယဝ်ႉဢႃႈ။ လင်ဝႃႈ ပေႃးတၢႆပႆတႄႉၵေႃႈ ဢမ်ႇတူၵ်းတီႈၸႃႉၵႃႈ၊ လႆႈတူၵ်းပဵၼ်ၵူၼ်းလီၽီမျၢတ်ႈလူးၵႃႈ။ ဢၼ်ၼႆႉ ပိူၼ်ႈႁွင်ႉမႃႇၼဝႃႈ။ ပေႃးပဵၼ်ၸိူင်ႉၼၼ်ၼႆႉ ပေႃးမၼ်းတၢႆပႆၼႆလႄႈ မၼ်းတေပႆပဵၼ်ဢသုရၵၢႆဝႃႈ။ ပေႃးလိူၼ်ၶိုၼ်ႈမႃး သမ်ႉပဵၼ်ၼၢင်းတေႇဝတႃႇ ပဵၼ်ၸၢႆးတေႇဝပုတ်ႉဝႃႈ။ ထႃႈဝႃႈ ပေႃးလိူၼ်လွင်ႈၵၢင်ၶိုၼ်းမႃးၼႆႉ သမ်ႉပႆတူၵ်းၼရၢႆးၵေႃႈမီး ပႆပဵၼ်ၽဵတ်ႇၵေႃႈမီးဝႃႈ။ ဢသုရၵၢႆၼႆႉ ပွင်ႇဝႃႈ ပိၼ်ႈၽူၼ်ဝႃႈ။ ဢၼ်ႁၢႆႉၵေႃႈႁဵတ်း ဢၼ်လီၵေႃႈႁဵတ်းၼၼ်ႉၼႃႇ မၼ်းသုၼ်သၢၼ်ၵၼ်ၼၼ်ႉၼႃႇ။ ၼႆႉ ပေႃးတၢႆလူၺ်ႈလွင်ႈဢတ်ႉတမႃႇၼၼႆႉ တေပႆပဵၼ်ဢသုရၵၢႆဝႃႈ။ ပေႃးတၢႆလူၺ်ႈၸႂ်မေႃးႁ မိူဝ်ႈမၼ်းၸဵပ်းမၼ်းၵွၼ်ႇမၼ်းၶိုၼ်ႈမႃးၼၼ်ႉၼႃႇ မၼ်းၶုၵ်းၸႂ်လႆႈသင်ၼႃႇ မိူၼ်ၼင်ႇလပ်းသိင်ႇပႆသဵင်ႈသဵင်ႈ ၵၼ်ႈဢွၵ်းၵၼ်ႈၸႂ်လႄႈ ၶႂ်ႈမၼ်းပွၼ်ႈပႆၸိူင်ႉၼၼ်ၵူၺ်း။ ဢၼတ်ႉတၵေႃႈ ဢမ်ႇပွင်ႇၸႂ်။ ပေႃးပဵၼ်ၸိူင်ႉၼၼ်ၼႆႉ ပေႃးဝႃႈၸႂ်မၼ်းၶၢတ်ႇပႆ တေပႆပဵၼ်သတ်း ပဵၼ်သတ်းတိရိတ်ႉသၢၼ်ႇ ပႆပဵၼ်ဝူဝ်း ပဵၼ်ၵႂၢႆး ပဵၼ်မႃ ပဵၼ်မႅဝ်းႁႃႉ ဢၼ်ၼႆႉၼၼ်ႉၼႃႇ။ ပႆပဵၼ်ပႃ ပေႃးႁၼ်ၼမ်ႉပႆယူႇ ပဵၼ်ပႃၼၼ်ႉၼႃႇ။ ပေႃးႁၼ်ၶွၼ်ႈဢူၼ်ဢူၼ်မေႃမေႃ သမ်ႉပႆပဵၼ်မႃဝႃႈ၊ ပေႃးႁၼ်ထိူၼ်ႇႁၼ်ပႃႇ ပႆပဵၼ်သတ်းတူဝ်ထိူၼ်ႇတူဝ်ပႃႇဝႃႈ။ မၼ်းလီၵူဝ်ပေႃးၵႃႈႁိုဝ်ၼႃႇ ၸႂ်မေႃးႁၼႃႇ။ ပေႃးတၢႆလူၺ်ႈၸႂ်လေႃးၽၼႆႉ သမ်ႉပႆပဵၼ်သင် ပဵၼ်ၽဵတ်ႇဝႃႈ။ ၸႂ်တိတ်းႁိူၼ်း ၸႂ်တိတ်းလုၵ်ႈ ၸႂ်တိတ်းလၢၼ် ၸႂ်တိတ်းငိုၼ်းတိတ်းၶမ်း။ ပေႃးပဵၼ်ၸိူင်ႉၼၼ် ပေႃးတၢႆပႆပဵၼ်ၽဵတ်ႇဝႃႈ။ ၵႂၢမ်းတႆးၼႆႉႁွင်ႉဝႃႈ ပဵတ်ႉတႃၼၼ်ႉၼႃႇ၊ ၵႂၢမ်းၶိုၼ်းၼႆႉႁွင်ႉဝႃႈ ပဵၼ်ၽဵတ်ႇၼၼ်ႉၼႃႇ၊ ပႆပဵၼ်ၽီၽဵတ်ႇၼၼ်ႉၼႃႇ။ ပေႃးႁဝ်းမေႃဝႆႉဝၢင်းၸႂ်ၵေႃႈ ၸင်ႇဝႃႈ ပေႃးဝႃႈႁဝ်းၶႂ်ႈလႆႈတူဝ်ဢၼ်ၶႅမ်ႉလိူဝ်ၼႆႉၼႆၵေႃႈ ႁဝ်းၵေႃႈလူဝ်ႇႁတ်းၸုၼ်ႉ ယႃႇပေႁၵ်ႉတူဝ်ၵူဝ်တၢႆ။ ပေႃးႁဝ်းၶႂ်ႈလႆႈၸႂ်ဢၼ်ၶႅမ်ႉဢၼ်မျၢတ်ႈလိူဝ်ၼႆႉၼႆၵေႃႈ ႁဝ်းၵေႃႈလူဝ်ႇႁတ်းၸုၼ်ႉၸႂ်ထႅင်ႈၵမ်းၼိုင်ႈ။ ပေႃးႁဝ်းၶႂ်ႈပျေႃႇၶႂ်ႈမူၼ်ႈ ဢမ်ႇမီးလွင်ႈတၢင်းတုၵ်ႉၶသင်ဢႃႈ၊ လိူဝ်သေမီးလွင်ႈတၢင်းပျေႃႇတၢင်းမူၼ်ႈၼႆလႄႈ သုၵ်းသၢမ်ပြၵၢၼ်ၼၼ်ႉဝႃႈၼၼ်။ သုၵ်းသၢမ်ပြၵၢၼ်ၼႆႉ မၼ်းပဵၼ်သုၵ်းၼႂ်းလေႃးၵုတ်ႉတရၼႃႇ။ သုၵ်းသၢမ်ပြၵၢၼ်ၼၼ်ႉ တေပဵၼ်လေႃးၵီႇယၼႆႉ မၼ်းၸႂ်ႈဝႃႈပဵၼ်သုၵ်းတႄႉ။ ပေႃးထိုင်မိူဝ်ႈၵူႈသရၼဝုၼ်ႇမၼ်းသုတ်းယဝ်ႉၵေႃႈ တူၵ်းၼရၢႆးၶိုၼ်းၼႃႇ၊ တူၵ်းဢပႃႇယၽုမ်ႇတင်းသီႇယူႇ။ သုၵ်းတီႈပဵၼ်ၶွၼ်ႈ ၵိူတ်ႇမႃးပဵၼ်ၶွၼ်ႈ မၢၵ်ႈမီးလီပဵၼ်၊ မၢင်ၵေႃႉၵေႃႈ သမ်ႉပႆႇၵိူတ်ႇပဵၼ် တေႇဝပုတ်ႉတေႇဝတႃႇ၊ မၢင်ၵေႃႉ သမ်ႉပႆႇၵိူတ်ႇပဵၼ် ရူႇပၽူမ်ႇ ဢရူႇပၽူမ်ႇၼၼ်ႉ။ ထိုင်တီႈၵုသူဝ်ႇသုတ်းသဵင်ႈ သၢၼ်ႇတူၵ်းသဵင်ႈယဝ်ႉၼႆၵေႃႈ သမ်ႉတူၵ်းၶိုၼ်ႈမႃး ဢပႃႇယၽုမ်ႇတင်းသီႇ။ ဢၼ်ၼၼ်ႉ မၼ်းဢမ်ႇပဵၼ်သုၶဢၼ်တႄႉ။ ပေႃးပဵၼ်သုၶဢၼ်တႄႉ မၼ်းပဵၼ်သုၶသၢမ်ပြၵၢၼ်ဝႃႈ။ ၼိုင်ႈ သုၶၼႂ်းမိူင်းသဝၼ်ဝႃႈ၊ သွင် သုၶၼႂ်းမိူင်းၽွမ်ႇဝႃႈ၊ မိူင်းရူႇပၽူမ်ႇ ဢရူႇပၽူမ်ႇဝႃႈ၊ သၢမ် သုၶၼႂ်းမိူင်းၼိပ်ႉပၢၼ်ႇဝႃႈ။ မၼ်းတေလႆႈသုၶသၢမ်ပြၵၢၼ်ၼၼ်ႉၼႆႉ မၼ်းတေပဵၼ်ဢၼ်သုၶတႄႉ ပဵၼ်သုၶဢၼ်တႄႉ။ ၸင်ႇဝႃႈ ပေႃးဝႃႈႁဝ်းၶႂ်ႈပူၼ်ႉတုၵ်ႉၶ ၶႂ်ႈထိုင်သုၶတႄႉၼႆၵေႃႈ ယႃႇပေၵူဝ်ၸဵပ်းဢႃႈ။ မၼ်းၶႂ်ႈၸဵပ်းၸဵပ်း ၶႂ်ႈၵွၼ်ႈၵွၼ်ႈ ၶႂ်ႈၶိုၼ်ႈၶိုၼ်ႈ ၶႂ်ႈမိူၺ်ႈမိူၺ်ႈ ၶႂ်ႈၵႅၼ်ႇၵႅၼ်ႇ။ ၸဵပ်းၼႆႉၵေႃႈ မၼ်းဢမ်ႇၸႂ်ႈၵဝ်၊ ၶိုၼ်ႈၼႆႉၵေႃႈ မၼ်းဢမ်ႇၸႂ်ႈၵဝ်၊ ဢၼ်ၵွၼ်ႈ ဢၼ်ၶိုၼ်ႈ ဢၼ်မႆႈ ဢၼ်သႅပ်ႇၼႆႉၵေႃႈ မၼ်းဢမ်ႇၸႂ်ႈၵဝ် ပဵၼ်ဢၼတ်ႉတ။ ၵဝ်ၼႆႉၵေႃႈ ဢမ်ႇမီးၸဵပ်း၊ ၸဵပ်းၼႆႉၵေႃႈ ဢမ်ႇမီးၵဝ် ဢၼတ်ႉတ။ ပေႃးႁဵတ်းၸိူင်ႉၼႆယဝ်ႉၼႆ မၼ်းတေပူၼ်ႉတုၵ်ႉၶတႄႉဝႃႈ၊ မၼ်းတေလႆႈထိုင်သုၶတီႈၵတ်းယဵၼ် ဢၼ်ႁွင်ႉဝႃႈ သုၶၼႂ်းမိူင်းသဝၼ် သုၶၼႂ်းမိူင်းၽွမ်ႇ သုၶၼႂ်းၽြႃးၼိပ်ႉပၢၼ်ႇၼႃႇ။ မၼ်းတေပဵၼ်သုၶတီႈဢၼ်ဢမတတႄႉၼႃႇ၊ မၼ်းပဵၼ်ၼိၸ်ႉၸ သၼ်ႇတိ သုၶ ဢမတထမ်ႇ။ ဢၼ်ၼႆႉၼႆႉ ၶိုဝ်းႁဝ်းပေႃးၶတ်းၸႂ်ႁႂ်ႈလႆႈ။ ၸင်ႇဝႃႈ လၢႆးတႃႇတေႁႂ်ႈမၼ်းပေႃးတဵမ်ထူၼ်ႈ မိူၼ်ၼင်ႇဝႃႈမႃးၼၼ်ႉၼႆၵေႃႈ ႁဝ်းမႃးၼင်ႈတူၺ်း တင်ႈတႄႇၸိၵ်းႁူဝ်တေႃႇပၢႆတိၼ် မၼ်းၸဵပ်းၵွၼ်ႈၶိုၼ်ႈမႃးတီႈလႂ်ၵေႃႈ ႁႂ်ႈႁဝ်းဝူၼ်ႉဝၢင်းဝႃႈ မၼ်းဢမ်ႇၸႂ်ႈၵဝ်လူး ဢၼတ်ႉတ။ ႁႂ်ႈႁဝ်းၸုၼ်ႉတူဝ်၊ မၼ်းမႃးတီႈၸႂ်ၼႆၵေႃႈ ႁႂ်ႈႁဝ်းၸုၼ်ႉၸႂ်၊ မၼ်းမႃးတီႈၸဵပ်းၼႆၵေႃႈ ႁႂ်ႈႁဝ်းၸုၼ်ႉၸဵပ်း။ ထႃႈဝႃႈမၼ်းပႆႁႃတၢင်းၽိတ်း ႁၼ်တၢင်းၽိတ်းပိူၼ်ႈၼႆၵေႃႈ မၼ်းၽိတ်းၼၼ်ႉ မၼ်းဢမ်ႇၸႂ်ႈပဵၼ်ၽိတ်းပိူၼ်ႈ၊ မၼ်းပဵၼ်ၽိတ်းၵဝ်ၵူၺ်း၊ မၼ်းဝႃႈလႆႈလူး ဢၼတ်ႉတ။ ၸႂ်ႁဝ်းၼႆႉ ဝႆႉမိူၼ်ၽႅၼ်ႇလိၼ်မိူင်းဝႃႈ ၼႃႇ။ ၼႂ်းလူၵ်ႈလေႃးၵ တင်းမူတ်းတင်းသဵင်ႈၼႆႉ ဢမ်ႇဝႃႈပဵၼ်ၽူႈယိင်းၽူႈၸၢႆး ၽႂ်ၵေႃႈယဝ်ႉ လဵၵ်ႉၵေႃႈယဝ်ႉ ၼုမ်ႇၵေႃႈယဝ်ႉ ထဝ်ႈၵေႃႈယဝ်ႉ ပဵၼ်မဵဝ်းႁိုဝ်ၵေႃႈယဝ်ႉ ထႃႈဝႃႈပဵၼ်ၵူၼ်းယိင်းၼၼ်ႉ ဝႆႉၸႂ်ဝႃႈပဵၼ်မႄႈႁဝ်းသဵင်ႈသဵင်ႈ၊ ထႃႈဝႃႈပဵၼ်ပေႃႈၸၢႆးၼၼ်ႉၼႆၵေႃႈ ဝႆႉၸႂ်မိူၼ်ပေႃႈႁဝ်းသဵင်ႈသဵင်ႈ။ ဢၼ်ၼႆႉၵေႃႈ မၼ်း ၽႂ်ၶႂ်ႈဝႃႈသင်မႃး ပိူၼ်ႈဝႃႈလီဝႃႈႁၢႆႉဝႃႈၸႃႉၵေႃႈ ဝႆႉမိူၼ်ပေႃႈမိူၼ်မႄႈႁဝ်းၼၼ်ႉၼႃႇ။ ပိူၼ်ႈဝႃႈႁၢႆႉဝႃႈ ဢမ်ႇထုၵ်ႇႁူထုၵ်ႇၸႂ်ႁဝ်းၼႆၵေႃႈ ဝႆႉမိူၼ်ၶူးႁဝ်းၵေႃႈဝႃႈ။ ပေႃးပိူၼ်ႈယွင်ႈယေႃးႁဝ်းၼႆ ယင်းမိူၼ်ပဵၼ်ယၢၼ်ႇသူႇဢႃႈ၊ မၼ်းမိူၼ်ၼင်ႇၼမ်ႉသႂ် ပိူၼ်ႈသမ်ႉဢဝ်ၵိူဝ်သႂ်ႇၼၼ်ႉၼႃႇ။ ႁဝ်းဢမ်ႇတၼ်းႁူႉတူဝ်ၼၼ်ႉၼႃႇ၊ ထိုင်တီႈပႆၵိၼ်ယဝ်ႉ မၼ်းၸဵမ်ဢႃႈ မၼ်းၸၢင်ႈၵိၼ်ဢႃႈ။ ပေႃးႁဵတ်းၸိူင်ႉၼႆၵေႃႈ မၼ်းၵတ်းယဵၼ်ဢႃႈ၊ မၼ်းမီးႁႅင်းတီႈႁဵတ်းႁႂ်ႈႁဝ်းမႃးပဵၼ်တုၵ်ႉၶထႅင်ႈ။ ပေႃးၸိူင်ႉၼၼ် ပဝ်ႉမၢႆသုင်သုတ်း တီႈဢၼ်ႁဝ်းမႃးၼင်ႈဝိပသ်သၼႃႇ ၽႃႇဝၼႃႇၼၼ်ႉၼႆၵေႃႈ ႁဝ်းယႃႇပေႁၵ်ႉတူဝ်ၵူဝ်တၢႆ၊ ႁဝ်းယႃႇပေၸႂ်တိတ်းတႂ်ႈ ၸႂ်တိတ်းၼိူဝ်၊ ယႃႇပေမီးၸႂ်ဢုပႃႇတၢၼ်ႇ။ ၵွပ်ႈပိူဝ်ႈၵႂၢမ်းယၢၵ်ႈၶႂ်ႈၶႂ်ႈပဵၼ်ၼႆႉ ၸႂ်ႁဝ်းၸင်ႇတိတ်းတိတ်း။ ပေႃးဝႃႈႁဝ်းတတ်းပႅတ်ႈဢတ်ႉတတိတ်ႉထိ တွၵ်ႇၶၢတ်ႇပႅတ်ႈယဝ်ႉၼႆၵေႃႈ ဝိၸိၵိတ်ႉသႃႇ တွၵ်ႇၶၢတ်ႇပႅတ်ႈယဝ်ႉၼႆၵေႃႈ တၢႆသေၸၢတ်ႈၼႆႉၼႆၵေႃႈ တေလႆႈၶိုၼ်ႈပႆမိူင်းသဝၼ်။ ၼႂ်းမိူင်းသဝၼ်ၼၼ်ႉ မၼ်းမီးၵူၼ်းထဝ်ႈ မၼ်းလူဝ်ႇပႆၵႃႉပႆၶၢႆသင်ဢႃႈ။ ပေႃးဢမ်ႇယူႇလီမႃးၼႆၵေႃႈ မၼ်းလူဝ်ႇပႆႁႃ။ မၼ်းမီးဢၼ်ၵူၼ်းယူႇလီၼႆႉ ၼႂ်းမိူင်းသဝၼ်ၼၼ်ႉ မၼ်းယူႇလီဝႃႈ တွင်ႉၸဵပ်းဝႃႈ ႁူဝ်ၸဵပ်းဝႃႈ ၵွၼ်ႇၵွၼ်ႇၶိုၼ်းၶိုၼ်းဝႃႈ မၼ်းမီးဢႃႈ ၼႂ်းမိူင်းသဝၼ်ၼၼ်ႉ။ ထႃႈၶႂ်ႈယၢၵ်ႈၶဝ်ႈဝႃႈ လူဝ်ႇပႆႁႃသိုဝ်ႉၶဝ်ႈမႃးၵိၼ်၊ လူဝ်ႇပႆႁႃသိုဝ်ႉၽၵ်းမႃးၵိၼ်၊ လူဝ်ႇပႆတႃႇ လူဝ်ႇပႆႁဵတ်းၽၵ်း လူဝ်ႇပႆႁုင်ၶဝ်ႈ မၼ်းမီးဢႃႈ။ မၼ်းတိုၼ်းမီးတိပ်ႉဢႃႈ။ ပေႃးၶႂ်ႈၵိၼ်ၼႆၵေႃႈ မၢင်ၸၼ်ႉၼႃႇ လူဝ်ႇပႆဝိတ်းဢဝ် မွၵ်ႈၵႃႈ မၢၵ်ႇၼႃႈၼႃႇ ပေႃးၵိၼ်ပႆလႄႈၵေႃႈ ဢိမ်ႇတင်းဝၼ်းဢႃႈ။ မၢင်ၸၼ်ႉသမ်ႉ ပေႃးၶႂ်ႈၵိၼ်ၼႆ မၼ်းပေႃးၽုတ်းဢွၵ်ႇမႃးတီႈမိုဝ်းႁဝ်းယဝ်ႉဝႃႈ၊ လိူဝ်သေတေဢဝ်သႂ်ႇသွပ်ႇၵူၺ်းဝႃႈ။ မၢင်ၸၼ်ႉၼႃႇ ပေႃးဝႃႈၶႂ်ႈၵိၼ်ၼႆၵေႃႈ မၼ်းပေႃးၽုတ်းဢွၵ်ႇမႃးတီႈပၢၵ်ႇႁဝ်းဝႃႈ လူဝ်ႇၵဵဝ်ႇၵိၼ်ၵူၺ်းဝႃႈ။ မၢင်ၸၼ်ႉၼႃႇၼႆႉ ပေႃးၶႂ်ႈၵိၼ်ၼႆ မၼ်းပေႃးၶဝ်ႈပႆၼႂ်းတွင်ႉဢဝ်ဝႃႈ။ မၢင်ၸၼ်ႉၼႆႉ ပေႃးၶႂ်ႈၵိၼ်ၼႆၵေႃႈ မၼ်းပေႃးဢိမ်ႇဢဝ်ဝႃႈ။ ၼႂ်းၼိုင်ႈၸၼ်ႉၼိုင်ႈၸၼ်ႉၵေႃႈ မၼ်းမိူၼ်ၵၼ်ဢႃႈ။ ပေႃးၶႂ်ႈၵိၼ်မႃးၵေႃႈ မၼ်းၵေႃႈဢိမ်ႇဢႃႈ။ ၶႂ်ႈႁၼ်သင်မႃးၵေႃႈ ၵမ်းၵေႃႈပေႃႇဢွၵ်ႇမႃး။ ၶႂ်ႈႁၼ်ၼွင် ၶႂ်ႈႁၼ်မွၵ်ႇမႆႉ ၶႂ်ႈႁၼ်ဢၼ်ၼႆႉဢၼ်ၼၼ်ႉၼႆၵေႃႈ မၼ်းၵေႃႈၽုတ်းပေႃႇမႃးၵမ်းလဵဝ်။ မၼ်းလူဝ်ႇပႆၶီႇၵႃး ၶီႇႁိူဝ်းဝိၼ်ပႆတူၺ်းဢႃႈ။ မၼ်းလူဝ်ႇပႆဢႅဝ်ႇမိူင်းၼႆႉမိူင်းၼၼ်ႉ။ ၼႂ်းမိူင်းသဝၼ်ၼၼ်ႉ မၼ်းဝိသဵတ်ႇတၢၼ်ႇၼၼ်ႉ။ ပေႃးႁဝ်းဢဝ်ဢတ်ႉတတိတ်ႉထိ ဝိၸိၵိတ်ႉသႃႇႁဝ်း တူၵ်းၶၢတ်ႇပႆလႅဝ် ပဵၼ်ၽြႃးဢရိယပုၵ်ႉၵလယဝ်ႉၼႆၵေႃႈ ႁဝ်းတေလႆႈၶိုၼ်ႈပႆမိူင်းသဝၼ်။ သုတ်းတူဝ်ႈမိူင်းသဝၼ်ယဝ်ႉၼႆၵေႃႈ သမ်ႉတေၶိုၼ်ႈပႆမိူင်းၽူမ် တီႈဢၼ်မီးၽူႈယိင်းၽူႈၸၢႆး။ ၼႂ်းမိူင်းသဝၼ်ၼၼ်ႉ မၼ်းယင်းတိုၵ်ႉမီးၽူဝ်မီးမေးယူႇ။ ၵွၼ်ႇသေမိူင်းသဝၼ်ၼႆႉ ၶိုၼ်ႈပႆၼႂ်းမိူင်းၽူမ် ရူႇပၽူမ် ဢရူႇပၽူမ်ၼၼ်ႉၼႆၵေႃႈ မီးၽူႈယိင်းၽူႈၸၢႆး ပႆၵိူတ်ႇယူႇတီႈၸၼ်ႉသုတ်ႉထဝႃႇသ ႁႃႈပုင်ၼၼ်ႉ ၵေႃႈၸင်ႇမေႃပႆဢဝ်ၼိပ်ႉပၢၼ်ႇတီႈၼၼ်ႈ။ ၼႆႉပဵၼ်ႁွင်ႉဝႃႈ သုၵ်းၼႂ်းမိူင်းသဝၼ် သုၵ်းၼႂ်းမိူင်းၽူမ် ရူႇပၽူမ် ဢရူႇပၽူမ် သုၵ်းၼႂ်းမိူင်းၽြႃးၼိပ်ႉပၢၼ်ႇ။ ဢၼ်ၼႆႉႁွင်ႉဝႃႈ ပဵၼ်သုၶၶွင်လေႃးၵုတ်ႉတရထမ်ႇ။ သုၶၼႂ်းလေႃးၵၼႆႉ မၼ်းပဵၼ်ၸိူင်ႉၼၼ်လူး။ ၵိူတ်ႇယဝ်ႉ ပေႃးတၢႆယဝ်ႉ မၼ်းၵေႃႈပႆပဵၼ်သထေး ပဵၼ်သထီးသထေး ပဵၼ်ၼၢင်းႁေႃၶမ်း ပဵၼ်ၶုၼ်ႁေႃၶမ်း ၸိူင်ႉၼႆ။ လိူဝ်သေၼၼ်ႉ ပေႃးတၢႆမႃးၼႆၵေႃႈ သမ်ႉပွၵ်ႈၶိုၼ်းမႃးပဵၼ်ဢပႃႇယၽုမ်ႇတင်းသီႇၶိုၼ်းၼႃႇ။ မၼ်းပဵၼ်သုၶတီႈဢၼ်တႄႉ။ ပေႃးၵုသူဝ်ႇ ၼႃႈဝုၼ်းမၼ်းသုတ်းယဝ်ႉၼႆၵေႃႈ သမ်ႉတေလႆႈတုၵ်ႉၶၶိုၼ်းၼၼ်ႉၼႃႇ၊ ပွၵ်ႈၶိုၼ်းႁိူၼ်းၵဝ်ႇႁဝ်းၶိုၼ်းၼၼ်ႉၼႃႇ။ ႁိူၼ်းၵဝ်ႇႁဝ်းၼၼ်ႉ သမ်ႉပဵၼ်သင်ၼႆႉ ပဵၼ်ဢပႃႇယၽုမ်ႇတင်းသီႇၼၼ်ႉၼႃႇ။ ပဵၼ်သတ်းတိရိတ်ႉသၢၼ် သတ်းသွင်တိၼ်သီႇတိၼ် သတ်းဢၼ်မီးလၢႆလၢႆတိၼ် သတ်းဢၼ်ယူႇၼိူဝ်ဢႃႇၵၢတ်ႇၵၢင်ႁၢဝ် ယူႇၼႂ်းတူၼ်ႈမႆႉတူၼ်ႈတွၵ်ႇ ယူႇၼႂ်းလိၼ်ၼႂ်းၼမ်ႉ သင်ၼႃႇ။ ဢၼ်ၼၼ်ႉ ႁဝ်းတေလႆႈမႃးၵိူတ်ႇပဵၼ်သတ်းတိရိတ်ႉသၢၼ် လႆႈမႃးၵိူတ်ႇပဵၼ်ၽဵတ်ႇ လႆႈမႃးၵိူတ်ႇပဵၼ်ဢသုရၵၢႆ လႆႈမႃးတူၵ်းၼရၢႆးၼၼ်ႉ မၼ်းပူၼ်ႉဝႃႈၼၼ်။ ဢၼ်ၼၼ်ႉ မၼ်းပဵၼ်ႁိူၼ်းႁဝ်းတႄႉတႄႉဝႃႈ။ ပေႃးၸိူင်ႉၼၼ် ပေႃးႁဝ်းၶႂ်ႈပူၼ်ႉ ႁဝ်းၵေႃႈယႃႇပေႁၵ်ႉတူဝ်ၵူဝ်တၢႆ။ ႁဝ်းၵေႃႈလူဝ်ႇယၢင်ႈၸွမ်းသဵၼ်ႈတၢင်း ၽြႃးသမ်ႇမႃႇသမ်ႇပုတ်ႉထၸဝ်ႈ တီႈဢၼ်လႆႈသင်ႇသွၼ်ဝႆႉ ၼႂ်းဢရိယမၵ်ႉၵဢူင်ค์ 8 ၼၼ်ႉ ၼႂ်းပၺ်ႇၺႃႇ သိၼ် သမႃႇထိၼၼ်ႉ ဢၼ်ႁဝ်းႁဵတ်းယူႇမိူဝ်ႈလဵဝ်ၼႆႉၵေႃႈ ပဵၼ်ဢၼ်ၼႆႉ။ ၵွပ်ႈပိူဝ်ႈဢၼ်လွင်ႈတၢင်းၵိူတ်ႇ တၢင်းထဝ်ႈ တၢင်းပဵၼ် တၢင်းတၢႆၼႆႉ မၼ်းပဵၼ်တုၵ်ႉၶ ႁွင်ႉဝႃႈပဵၼ်တုၵ်ႉၶသၸ်ႉၸႃႇ။ ႁဵတ်ႇငဝ်ႈမၼ်းၼၼ်ႉ ႁဵတ်ႇငဝ်ႈတုၵ်ႉၶၼၼ်ႉ သမ်ႉပဵၼ်သင် ပဵၼ်တူဝ်သမုတယသၸ်ႉၸႃႇ။ သမုတယသၸ်ႉၸႃႇ ပဵၼ်သင်ၼႃႇ ပဵၼ်ဢတ်ႉတလႄႈ လေႃးၽ မႃႇၼ။ ဢတ်ႉတဝႃႈ ယုမ်ႇဝႃႈ မီးႁူဝ်ၵဝ် ၶႃၵဝ် မီးတူဝ်ၵဝ် မီးၸႂ်ၵဝ် မီးၸဵပ်းၵဝ် ပဵၼ်ၽိတ်းပိူၼ်ႈ မၼ်းၸႂ်ႈပဵၼ်ၽိတ်းၵဝ်။ ဢၼ်ၼႆႉပဵၼ်တူဝ်ႁဵတ်ႇၶွင်တုၵ်ႉၶ။ ဢဝ်ၼႆႉဢွၵ်ႇဢႃႈ။ ႁူဝ်မီး ၶႃမီး မိုဝ်းမီး တူဝ်မီး ၸႂ်မီး ၸဵပ်းမီး ၽိတ်းၵေႃႈ ဢမ်ႇၸႂ်ႈပဵၼ်ၽိတ်းပိူၼ်ႈ ပဵၼ်ၽိတ်းႁဝ်းၵူၺ်း ဢမ်ႇဝႃႈလႆႈ ဢၼတ်ႉတ။ ဢၼ်ႁဝ်းမေႃဢဝ်ဢွၵ်ႇသေၼၼ်ႉၼႃႇ ပိူၼ်ႈႁွင်ႉပဵၼ်သင်ၼႃႇ ပဵၼ်မၵ်ႉၵသၸ်ႉၸႃႇ။ မၵ်ႉၵသၸ်ႉၸႃႇၼၼ်ႉ ပဵၼ်ႁဵတ်ႇၶွင်သုၶ။ ႁဵတ်ႇသုၶၼၼ်ႉ ပဵၼ်သင် ပဵၼ်ႁဵတ်ႇတႃႇတေလႆႈၼိပ်ႉပၢၼ်ႇၼႃႇ။ ပေႃးဝႃႈ ဢတ်ႉတတိတ်ႉထိမၼ်းတူၵ်းၶၢတ်ႇပႆယဝ်ႉ ဝိၸိၵိတ်ႉသႃႇတူၵ်းၶၢတ်ႇပႆယဝ်ႉၵေႃႈ ၶဝ်ႈပဵၼ်တီႈၼိရေႃးထသၸ်ႉၸႃႇ။ ၼိရေႃးထသၸ်ႉၸႃႇၼႆႉ မၼ်းပဵၼ်ၽွၼ်းၶွင်သုၶ။ ၼိပ်ႉပၢၼ်ႇၼၼ်ႉဝႃႈၼႆႉ သမ်ႉပဵၼ်ႁိုဝ်ဝႆႉ ဢမ်ႇၵိူတ်ႇ ဢမ်ႇထဝ်ႈ ဢမ်ႇပဵၼ် ဢမ်ႇတၢႆ ၵေႃႈဢမ်ႇတုၵ်ႉၶထင်ႇၼႃႇ။ တၢင်းတုၵ်ႉၶ ဢၼ်တီႈမၼ်းလႆႈထိုင်တီႈၼိရေႃးထသၸ်ႉၸႃႇၼၼ်ႉ မိူဝ်ႈႁဝ်းယင်းပႆႇတၢႆပႆတိူဝ်ႉၼၼ်ႉ ပေႃးႁဝ်းလႆႈပဵၼ်ၽြႃးဢရိယပုၵ်ႉၵလၼၼ်ႉ မိူၼ်ပုတ်ႉထၸဝ်ႈႁဝ်း တႅၵ်ႇၼိုင်ႈၼႃႇ ၶီႈၽုၼ်ႇၼႆႉသင် ဝႆမႆႉၼႆႉသင် ဢၼ်မီးယူႇၼႂ်းၽႃႇမိုဝ်းဢိတ်းဢွၼ်ႇၼိုင်ႈၼႃႇ။ တႄႉ တုၵ်ႉၶ ဢၼ်ၼႂ်း ယူႇၼႂ်းလူၵ်ႈလေႃးၵၼႆႉ ၽႅၼ်ႇလိၼ်ဢၼ်တီႈယူႇၼႂ်းလူၵ်ႈလေႃးၵၼႆႉ ၼႂ်းလူၵ်ႈႁဝ်းမိူဝ်ႈလဵဝ်ၼႆႉ ဢၼ်လႂ်ၼမ် ၵေႃႈလင်ဝႃႈ ၽႅၼ်ႇလိၼ်ၼႆႉၼမ် လိၼ်ဢၼ်တီႈမီးၼႂ်းၽႃႇမိုဝ်းပုတ်ႉထၸဝ်ႈၼႆႉ မၼ်းဢိတ်းဢွၼ်ႇၼိုင်ႈၵူၺ်းလူး ၼႆဝႃႈ။ သမ်လပ်ႉၽြႃးဢရိယပုၵ်ႉၵလၼၼ်ႉ တၢင်းတုၵ်ႉၶမၼ်းၼႆႉ မၼ်းတေမီးမွၵ်ႈၵႃႈလိၼ်ဢၼ်ယူႇၼႂ်းၽႃႇမိုဝ်းဢိတ်းဢွၼ်ႇၼိုင်ႈၵူၺ်းဝႃႈ။ ၼႂ်းပုထုၸၼၼၼ်ႉၼႃႇ မၼ်းတေတုၵ်ႉၶမိူၼ်ၼင်ႇလူၵ်ႈၵမ်ႇၽႃႇႁူၺ်ႈၼႆႉဝႃႈ။ ၼႆႉ ၸဵၼ်ႇၸႃႇတူၺ်းလီလီ။ တႄႉပေႃးဝႃႈ ႁဝ်းမႃးထွမ်ႇတူၺ်းမွၵ်ႈၶၼိင်ႇၵူၺ်းၵေႃႈ ဢၼ်ႁဝ်းမႃးႁဵတ်းၵၢၼ်တြႃးတႄႉၵေႃႈ ႁဝ်းၵေႃႈတေမီးတၢင်းႁတ်းမႃး။ ဢၼ်ႁဝ်းဢမ်ႇယၢမ်ႈႁတ်း ႁဝ်းၵေႃႈတေႁတ်းမႃး။ ဢၼ်ႁဝ်းယၢမ်ႈႁတ်းဢိတ်းဢိတ်းၼႆႉၵေႃႈ ႁဝ်းၵေႃႈတေႁတ်းမႃးတႄႉတႄႉ။ ၽွၼ်းၶွင်ဢၼ်ႁဝ်းလႆႈထမ်း လႆႈထွမ်ႇထမ်းပဝ်ႇသုတ်ႉတၼၼ်ႉ ၵေႃႈႁွင်ႉဝႃႈ သုတ်ႉတမယၺၢၼ်ႇၼၼ်ႉ မၼ်းၵေႃႈပဵၼ်ၽွၼ်းတီႈႁဵတ်းႁႂ်ႈႁဝ်းၵိူတ်ႇပၺ်ႇၺႃႇ ႁဵတ်းႁႂ်ႈပဵၼ်ႁႅင်းၸႂ်ၶွင်ႁဝ်း။ ပေႃးၸိူင်ႉၼၼ် ဢၼ်ၼႆႉ တေလႆႈဝႃႈ ၼႂ်းၵၢၼ်ဝိပသ်သၼႃႇၼႆႉ မၼ်းပဵၼ်လွၼ်ႉပဵၼ်ၵႅၼ်ႇ မၼ်းပဵၼ်ၵၢၼ်ဢၼ်သုင်သုတ်း။ ပေႃးဝႃႈၵေႃႉလႂ်လႆႈႁတ်း ပတိပတ်ႉတႄႉၵေႃႈ မၼ်းၵေႃႈတေလႆႈတႄႉ တေထိုင်တႄႉ၊ ပေႃးဢမ်ႇႁတ်းတႄႉၵေႃႈ ဢမ်ႇၸၢင်ႈဝႃႈ။ ၽြႃးပုတ်ႉထၸဝ်ႈႁဝ်းၵေႃႈ လိူဝ်သေဝႃႈ မွၵ်ႇၼႄသဵၼ်ႈတၢင်းလႄႈ လုၵ်ႉတီႈၼႆႈပႆမိူင်းၽႅၵ်ႇ ၼႂ်းၶၢဝ်းယၢမ်းလၢႆၸူဝ်ႈမူင်း၊ လုၵ်ႉတီႈၼႆႈပႆၸဵင်းတုင် သမ်ႉပဵၼ်ၶၢဝ်းယၢမ်းလၢႆၸူဝ်ႈမူင်းလၢႆၼႃႇရီႇ။ ပေႃးပႆထိုင်ၸဵင်းတုင်ၼႆႉ မၼ်းတေမီးသင်ၽွင်ႈ ဢၼ်တီႈလီဢႅဝ်ႇလီလႄၼၼ်ႉ ပဵၼ်ၼွင်တုင်ႁႃႉ ၼွင်ၶမ်းႁႃႉ။ ထႃႈၸွမ်ၶမ်းဢႃႈ ထႃႈၸွမ်လွႆႁႃႉ ဢၼ်တီႈမီးၸိုဝ်ႈမီးသဵင်ၼၼ်ႉ သၢမ်ၸွမ်ၸဵတ်းၸဵင်း 12 ပတူဝဵင်းဢႃႈ မၼ်းဝႃႈၼၼ်။ မၼ်းတေမီးၸိူင်ႉၼၼ်ၼႆႉ ၵူၺ်းၵႃႈ ၵူၼ်းတီႈဢၼ်ႁူႉပႆယဝ်ႉ မၼ်းယင်းပႆထိုင်ၸဵင်ႇတုင်ၼႃႇ ပႆထိုင်မိူင်းၽႅၵ်ႇ ပႆၵိုတ်းတီႈမိူင်းၽႅၵ်ႇပႅတ်ႈ ပႆထိုင်တႃႈလိူဝ် ပႆၵိုတ်းတႃႈလိူဝ်ပႅတ်ႈ ၸဵင်ႇတုင်ၵေႃႈ သမ်ႉပႆထိုင်ႁိပ်းပွၵ်ႇ သမ်ႉလႃႇတီႈထၢမ်ပႆဝႃႈ ပိူၼ်ႈပႅတ်ႈ မၼ်းထိုင်ႁိပ်းပွၵ်ႇၵေႃႈ မၼ်းႁၼ်ၼၼ်ႉၼႃႇ မၼ်းၵေႃႈပဵၼ်ၸိူင်ႉၼၼ်။ ၽြႃးပုတ်ႉထၸဝ်ႈၶွင်ႁဝ်းၵေႃႈ မီးၼႃႈတီႈ တႃႇတေမွၵ်ႇ လုၵ်ႈႁၵ်ႉၽြႃးပုတ်ႉထၸဝ်ႈၼၼ်ႉ ၼႆႉၵေႃႈမီးၼႃႈတီႈ ၶူးဝႃးဢႃႇၸၢၼ် သြႃႇသုမႃႇၶွင်ႁဝ်းၼၼ်ႉ ၼႆႉၵေႃႈမီးၼႃႈတီႈ တႃႇတေမွၵ်ႇၼႄၸီႉၼႄၼႆဝႃႈ တေလႆႈႁဵတ်းၸိူင်ႉႁိုဝ် တေလႆႈပႆၸိူင်ႉႁိုဝ်။ ပေႃးႁဝ်းဢမ်ႇပႆၵေႃႈ ႁဝ်းဢမ်ႇၸၢင်ႈႁဵတ်းၸိူင်ႉႁိုဝ် ဢမ်ႇမီးၽႂ်ၸွႆႈလႆႈ။ ၽြႃးပုတ်ႉထၸဝ်ႈၵေႃႈ ဢမ်ႇၸၢင်ႈၸွႆႈႁဝ်း ဢမ်ႇၸၢင်ႈပၼ်ႁဝ်း။ ယွၼ်းၵေႃႈယွၼ်းဢႃႈ ယွၼ်းၼမ်ႉႁူၼမ်ႉတႃ ပေႃးႁႂ်ႈၵေႃႈ မၼ်းဢမ်ႇလႆႈ ပေႃးဢမ်ႇႁဵတ်းဢဝ်ၼႆႉ ယွၼ်းဢဝ်သိုဝ်ႉဢဝ် မၼ်းဢမ်ႇလႆႈ တေလႆႈႁဵတ်းဢဝ်ၸိူင်ႉၼႆလႆႈ။ ထႃႈဝႃႈယွၼ်းလႆႈ သိုဝ်ႉလႆႈတႄႉ ၽြႃးပုတ်ႉထၸဝ်ႈၶွင်ႁဝ်းၼႆႉ ပၼ်ႁဝ်းမူတ်းယဝ်ႉ။ မၼ်းၶႅၼ်းဢီးလူလိူဝ်ႁဝ်း ပေႃးၵႃႈႁိုဝ်။ မႃးထွပ်ႇၵၼ်ယဝ်ႉဢႃႈ ပႆၸွမ်းၽြႃးပုတ်ႉထၸဝ်ႈမူတ်းယဝ်ႉဢႃႈ။ ၼႂ်းမိူင်းမၢၼ်ႈ မိူင်းတႆး မိူင်းထႆး ဢၼ်တီႈပဵၼ်မိူင်းသႃႇသၼႃႇ ၽြႃးပုတ်ႉထၸဝ်ႈၼၼ်ႉ ဢၼ်ၶွၼ်ႈမေႃၶေႃမေႃယွၼ်းၵေႃႈ မီးၼမ်ၼႃႇလူး။ ပႆၵၼ်မူတ်းယဝ်ႉဢႃႈ ဝၢၼ်ႈမိူင်းၼႆႉ ႁၢမ်ႈမူတ်းယဝ်ႉ ဢမ်ႇမီးၽႂ်ယူႇဢႃႈ။ ၵွပ်ႈပိူဝ်ႈဝႃႈ မၼ်းပဵၼ်ပႆဢမ်ႇလႆႈဢႃႈ ဢၼ်ႁဝ်းတေသိုဝ်ႉတေယွၼ်းတေၶေႃၼၼ်ႉၵေႃႈ ႁဝ်းဢမ်ႇႁဵတ်းဢဝ်ဢမ်ႇလႆႈ။ တႄႇဝႃႈ ပေႃးႁဝ်းၶႂ်ႈပူၼ်ႉတုၵ်ႉၶ ႁဝ်းၵေႃႈလူဝ်ႇႁႃတုၵ်ႉၶ လူဝ်ႇႁၼ်ၸၵ်း လူဝ်ႇႁၼ်တုၵ်ႉၶ လူဝ်ႇႁူႉၸၵ်းတုၵ်ႉၶ လႄႈၵေႃႈ မေႃယွမ်းတုၵ်ႉၶ လႄႈၵေႃႈ ဝၢင်းႁႂ်ႈပဵၼ်ဢၼတ်ႉတလႆႈ။ ပေႃးႁဝ်းဢမ်ႇၶႂ်ႈႁၼ်တုၵ်ႉၶ ဢမ်ႇၶႂ်ႈႁူႉတုၵ်ႉၶ ဢမ်ႇၶႂ်ႈႁပ်ႉတုၵ်ႉၶ ဢမ်ႇၶႂ်ႈလႆႈတုၵ်ႉၶၼႆၵေႃႈ ႁဝ်းၵေႃႈတေတုၵ်ႉၶတိၵ်းတိၵ်းဢႃႈ။ ႁဝ်းဢမ်ႇၶႂ်ႈႁၼ်ၸဵပ်း ဢမ်ႇၶႂ်ႈႁူႉၸဵပ်း ဢမ်ႇၶႂ်ႈလႆႈၸဵပ်းၵေႃႈ ႁဝ်းၵေႃႈတေလႆႈၸဵပ်းယူႇတိၵ်းတိၵ်းဢႃႈ။ ပေႃးႁဝ်းၶႂ်ႈပူၼ်ႉတုၵ်ႉၶ ၶႂ်ႈပူၼ်ႉၸဵပ်းၼႆၵေႃႈ ႁဝ်းၵေႃႈလူဝ်ႇႁႃမၼ်း လူဝ်ႇႁၼ်မၼ်း လူဝ်ႇႁူႉၸၵ်းမၼ်း ယဝ်ႉၵေႃႈယွမ်းႁပ်ႉမၼ်းလႆႈ။ ပေႃးဝႃႈယွမ်းႁပ်ႉမၼ်းလႆႈၼႆၵေႃႈ မိူၼ်ၼင်ႇၼမ်ႉလႄႈၼမ်ႉမၼ်း မၼ်းတိတ်းၵၼ်။ ပေႃးၵေႃႉလႂ်ႁၼ်တုၵ်ႉၶၵေႃႈ ၵေႃႉၼၼ်ႉႁၼ်ထမ်း၊ ၵေႃႉလႂ်ႁၼ်ၸဵပ်းၵေႃႈ ၵေႃႉၼၼ်ႉႁၼ်ထမ်းဢႃႈ။ ၵေႃႉလႂ်ႁူႉၸဵပ်းႁူႉတုၵ်ႉၶ ၵေႃႉၼၼ်ႉႁူႉထမ်းဢႃႈ။ ၵေႃႉလႂ်လႄႈႁပ်ႉၸဵပ်းႁပ်ႉတုၵ်ႉၶလႆႈၼႆၵေႃႈ ပွင်ႇဝႃႈၵေႃႉၼၼ်ႉၼႃႇ ယွမ်းႁပ်ႉထမ်းဢႃႈ။ တႄႇပေႃးယွမ်းႁပ်ႉထမ်းလႆႈၼၼ်ႉၵေႃႈ တတ်းဢတ်ႉတတိတ်ႉထိယဝ်ႉၵေႃႈ ထိုင်ထမ်းဢႃႈ၊ လႆႈထမ်းထိုင်ထမ်းဢႃႈ။ ပေႃးထိုင်ထမ်းၵေႃႈ ပူၼ်ႉတုၵ်ႉၶ။ ဢၼ်ၼႆႉ ပဝ်ႉမၢႆဢၼ်သုင်သုတ်း ၼႂ်းဢရိယသၸ်ႉၸထမ်းတင်းသီႇၼႆႉ မၼ်းမီးႁဵတ်ႇၶွင်တုၵ်ႉၶလႄႈ ၽူၼ်ၶွင်တုၵ်ႉၶ၊ မီးႁဵတ်ႇၶွင်သုၶလႄႈ မီးၽူၼ်ၶွင်သုၶ။ ႁဵတ်ႇတုၵ်ႉၶၼႆႉ ႁဵတ်းႁႂ်ႈႁဝ်းလႆႈမႃးၵိူတ်ႇထဝ်ႈပဵၼ်တၢႆၼႆႉ ႁူဝ်ၵဝ် ၶႃၵဝ် မိုဝ်းၵဝ် တူဝ်ၵဝ် ၸႂ်ၵဝ် ၸဵပ်းၵဝ် ၶၼ်ႇထႃႇၶွင်ၵဝ် ဢၼ်ၼႆႉပဵၼ်ႁဵတ်ႇႁႂ်ႈႁဝ်းလႆႈမႃးၵိူတ်ႇထဝ်ႈပဵၼ်တၢႆ။ ႁဵတ်ႇၶွင်သုၶ သမ်ႉဢမ်ႇၸႂ်ႈႁူဝ်ၵဝ် ဢမ်ႇၸႂ်ႈၶႃၵဝ် ဢမ်ႇၸႂ်ႈမိုဝ်းၵဝ် ဢမ်ႇၸႂ်ႈတူဝ်ၵဝ် ဢမ်ႇၸႂ်ႈၸႂ်ၵဝ် ဢမ်ႇၸႂ်ႈၸဵပ်းၵဝ် မၼ်းပဵၼ်ဢၼတ်ႉတ။ ပေႃးႁဵတ်းၸိူင်ႉၼႆတိၵ်းတိၵ်းၼႆၵေႃႈ ႁဵတ်ႇၶွင်မၼ်းၼႆႉ မၼ်းတေတတ်းၶၢတ်ႇပႆ ႁဵတ်ႇတုၵ်ႉၶလႄႈ ၽူၼ်တုၵ်ႉၶ။ ထႃႈဝႃႈမၼ်းၶၢတ်ႇပႆလႄႈၵေႃႈ ၶဝ်ႈပႆပဵၼ်တီႈ ၼိရေႃးထသၸ်ႉၸ ႁွင်ႉဝႃႈ ၽူၼ်ၶွင်သုၶ ႁွင်ႉဝႃႈ ၼိပ်ႉပၢၼ်ႇ ဢၼ်တီႈဝႃႈ သပ်းလႅင်းမႃးမိူဝ်ႈၸဝ်ႉ။ ဢၼ်ၼႆႉၵေႃႈ ၽြႃးၵူႈၵေႃႉၵေႃႉ ဢၼ်ႁဝ်းမႃးၼင်ႈလပ်းတႃယူႇမိူဝ်ႈလဵဝ်ၼႆႉၵေႃႈ ယုမ်ႇယမ်ဝႃႈ ၵေႃႉလႂ်ၵေႃႉၼၼ်ႉၵေႃႈ တေႁၼ်ၸဵပ်း ႁၼ်ၵွၼ်ႉ ႁၼ်ၶိုၼ်ႈ ဢၼ်ၸဵပ်း ဢၼ်ၵွၼ်ႉ ဢၼ်ၶိုၼ်ႈၼၼ်ႉ ဢဝ်သမ်ႇမႃႇတိတ်ႉထိၶဝ်ႈပႆႁၼ် ဢေႃႈ ၸဵပ်းတီႈမၼ်းပေႃႇၵိူတ်ႇၶိုၼ်ႈပဵၼ်ယူႇမိူဝ်ႈလဵဝ်ၼႆႉ မၼ်းဢမ်ႇၸႂ်ႈၵဝ်လူး ဢၼတ်ႉတ။ မၼ်းမႃးတီႈတူဝ်ထမ်းမီးႁၼ် ႁၼ်ဝႃႈ ဢမ်ႇမီးႁူဝ် ဢမ်ႇမီးၶႃ ဢမ်ႇမီးမိုဝ်း ဢမ်ႇမီးတူဝ် ဢမ်ႇမီးၸႂ် ဢမ်ႇမီးၸဵပ်း ထမ်းၸႂ်ႁူႉ ႁူႉဝႃႈမၼ်းပဵၼ်ဢၼတ်ႉတ။ ထမ်းမီးႁၼ် ႁၼ်ၸဵပ်း ၵႅၼ်ႇတူင်ႉတွတ်ႇ ၼဵတ်းသၢၼ်ႇ သၼ်ႇဝႆ ၶူမ်တႆႇ မႆႈၵတ်း ဢွၼ်ႇၶႅင် ၸူႉတုမ် ၸပ်းယၢႆႈ ၸိုၼ်ႈယွတ်ႇ ပဵၼ်လူႉ။ ထမ်းၸႂ်ၵေႃႈ ႁႂ်ႈႁဝ်းပေႃးႁူႉ ႁူႉဢၼ်ၸဵပ်း ၵႅၼ်ႇတူင်ႉတွတ်ႇ ၼဵတ်းသၢၼ်ႇ သၼ်ႇဝႆ ၶူမ်တႆႇ မႆႈၵတ်း ဢွၼ်ႇၶႅင် ၸူႉတုမ် ၸပ်းယၢႆႈ ၸိုၼ်ႈယွတ်ႇ ပဵၼ်လူႉၼႆႉ ပဵၼ်ဢၼတ်ႉတ။ ဢၼ်ၼႆႉၵေႃႈ ႁႂ်ႈႁဝ်း ၽိၸႃရၼႃႇ ၸဵၼ်ႇၸႃႇ ဝူၼ်ႉယၢဝ်းယၢဝ်း ၼႃႇ ၶၢဝ်းယၢမ်းမၼ်းႁိုင်ႁိုင် ယႃႇပေဝႃႈဝႆႉပူၼ်ႉတီႈ ယဝ်ႉၵေႃႈ ယႃႇပေဝႃႈထိူင်းပူၼ်ႉတီႈ တီႈဢၼ်ႁဝ်းႁၼ် တီႈဢၼ်ႁဝ်း ၽိၸႃရၼႃႇဝူၼ်ႉၼၼ်ႉ ၽိၸႃရၼႃႇတူၺ်းၼၼ်ႉၼႆႉၵေႃႈ ႁႂ်ႈမၼ်းပဵင်းပဵင်းၵၼ် ယႃႇပေဝႃႈဝႆႉပူၼ်ႉ ယႃႇပေဝႃႈထိူင်းပူၼ်ႉ တီႈဢၼ်ႁၼ် တီႈဢၼ်ၽိၸႃရၼႃႇၼၼ်ႉ ႁႂ်ႈမၼ်းထဝ်ႈထဝ်ႈၵၼ်။ ၽိၸႃရၼႃႇ ၸဵၼ်ႇၸႃႇ တေႃႇထိုင်ၸဵပ်းၼၼ်ႉ မၼ်းပေႃးသုတ်းပႆ၊ ၽိၸႃရၼႃႇ တေႃႇထိုင်တုၵ်ႉၶၼၼ်ႉ မၼ်းပေႃးသုတ်းပႆ၊ တတ်းတေႃႇထိုင်ဢတ်ႉတၼၼ်ႉ ပေႃးတူၵ်းပုတ်းၶၢတ်ႇပႆ။ ဢၼ်လႂ်တီႈမၼ်းၽုတ်းပေႃႇၵိူတ်ႇၶိုၼ်ႈပဵၼ်မႃးၼၼ်ႉၼႆႉၵေႃႈ ႁႂ်ႈႁဝ်းပေႃးမေႃ ၽိၸႃရၼႃႇ ၸဵၼ်ႇၸႃႇ ဝၢင်းႁႂ်ႈပဵၼ်ဢၼတ်ႉတလႆႈ။